ႁဝ်းၶႃႈမႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉ ႁဝ်းတေဢဝ်လွင်ႈ ၸုမ်း ၶွင်ႇသီႇသိုၵ်းမၢၼ်ႈ ၸုမ်းမိၼ်းဢွင်ႇလၢႆႇၶဝ် မႃးလၢတ်ႈမႃးဢုပ်ႇၵၼ်ၼႆႉ ၵွပ်ႈပိူဝ်ႈဝႃႈ မိူဝ်ႈဝၼ်းထီႉ 26 တီႈၽၢၼ်ႇမႃးၼႆႉ ၸုမ်းၶွင်ႇသီႇသိုၵ်းမၢၼ်ႈ ၸုမ်းမိၼ်းဢွင်ႇလၢႆႇၶဝ် ပိုၼ်ၽၢဝ်ႇ သူၼ်းတုမ် ယိုၼ်ႈထိုင် ၵူႈမူႇၵူႈၸုမ်း ၸိူဝ်းဢၼ်ပဵၼ်ၸုမ်းၸၢဝ်းၶိူဝ်းၵေႃႈလီ ၸုမ်းဢၼ်ပဵၼ် NUG ၶဝ် PDF ၶဝ် ၸိူဝ်းၼႆႉၵေႃႈလီၼႆႉ ယိုၼ်ႈ မိူဝ်းႁူမ်ႈၵၼ် ႁႂ်ႈမႃးဢုပ်ႇၵၼ် ႁႂ်ႈဢဝ်လွင်ႈၵတ်းယဵၼ်ၼႆဝႃႈၼႃႇ ႁႂ်ႈဢဝ်လွင်ႈၵတ်းယဵၼ် ယႃႇပေႁႂ်ႈလႆႈတိုၵ်း ယႃႇပေႁႂ်ႈလႆႈယိုဝ်းၵၼ် ယႃႇပေႁႂ်ႈလႆႈသုၵ်ႉသၵ်ႉၼႆ။ ယဝ်ႉၵေႃႈ မီးၽႅၼ်ၵၢၼ် မိူၼ်ၸိူင်ႉ NUG ၼၼ်ႉၵေႃႈ မိူၼ်ၸိူင်ႉ NCA တႆးၼၼ်ႉၵေႃႈၼႃႇ လၢႆးၵတ်းယဵၼ်ၼၼ်ႉ တီႈဢၼ်မိူဝ်ႈပူၼ်ႉမႃးလၢႆလၢႆပီၼၼ်ႉ ဢၼ်ၸုမ်းႁဝ်းၵေႃႈလႆႈၵၢဝ်ႇၶဝ်ႈ ၸွမ်းၶဝ်ပဵၼ်မၢင်ၸုမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ လၢႆးလၢႆးၼႆႉ ၶႂ်ႈဢဝ်လွင်ႈၵတ်းယဵၼ် လွင်ႈသုၵ်ႉယုင်ႈဢူၼ်ႈၵဝ်းၼႂ်းမိူင်းၼႆႉ မၼ်းယဝ်ႉလႆႈၼႆဝႃႈ ပဵၼ်ပၢင်တိုၵ်းၵၼ်မႃး ၸိူင်ႉၼႆၵေႃႈ ႁဵတ်းႁႂ်ႈၵူၼ်းမိူင်းႁဝ်း တုၵ်ႉၶ ႁဵတ်းႁႂ်ႈၵူၼ်းမိူင်းႁဝ်း ၶဝ်လႆႈသုမ်းၵူၼ်းႁဝ်း ဢၼ်မီးတၢင်းႁူႉတၢင်းႁၼ်ၸိူဝ်းၼႆႉၵေႃႈ ၵႂႃႇၼမ်ဝႃႈ လွင်ႈပၢႆးမၢၵ်ႈမီးၵေႃႈတူၵ်းဝႃႈ လွင်ႈယူႇလွင်ႈၵိၼ်ၵေႃႈၶၢၼ်ၸႂ်ဝႃႈၼႃႇ ဝႃႈၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ ႁဝ်းမီးပၢင်တိုၵ်းၵၼ်ၼႆႉ မၼ်းႁဵတ်းႁႂ်ႈသုမ်းၵူႈၸိူဝ်ႉၵူႈမဵဝ်းၼႆ ၸင်ႇယိုၼ်ႈမိုဝ်းၵႂႃႇထိုင်ၵူႈမူႇၵူႈၸုမ်း ဢၼ်ၸႃႉဢၼ်တေႃႇသူႈၵၼ်ၸိူဝ်းၼႆႉၼႆႉ ဢဝ်လွင်ႈၵတ်းယဵၼ်ၼႆႉ တေႃႇသူႈၵၼ်ၼႆႉ။ ဢၼ်ၼႆႉၵေႃႈ မိၼ်းဢွင်ႇလၢႆႇ ၼႂ်းၶၢဝ်းတၢင်းယိုတ်းဢႃႇၼႃႇမႃး 3 ပီပၢႆၼႆႉၵေႃႈ ပႆႇတွၼ်ႈတၢတ်ႈၵႂၢမ်းလွင်ႈၸိူင်ႉၼႆႁေပွၵ်ႈၼႃႇ။ ၵူႈပွၵ်ႈတႄႉ ဢဝ်လၢႆးၵျၢမ်းႁေ တေၵႂႃႇမၢင်ႇ တေၵႂႃႇယိုဝ်း တေၵႂႃႇၶိုင်ႁဵတ်းၼႆတိၵ်းတိၵ်းၼႆ ဢၼ်ၼႆႉၵေႃႈ ပဵၼ်ပွၵ်ႈဢၼ်တၢင်းသုတ်း ဢၼ်ဢွၵ်ႇမႃးလၢတ်ႈ လွင်ႈၵတ်းယဵၼ်ၼႆႉၼႃႇ။ မိူၼ်ၸိူင်ႉဢၼ်ယၢမ်ႈလၢတ်ႈၼႄတႆးႁဝ်း ဝၼ်းၼၼ်ႉၼႃႇ NCA ဢၼ်ဝၼ်းၼၼ်ႉၼႃႇ ဢၼ်ၼႆႉၵေႃႈ ဢဝ်လၢႆးၼၼ်ႉၼႆႉ ၵူၺ်းၵႃႈ ၸုမ်း NUG ၶဝ် လူင်ပွင်ၸိုင်ႈငဝ်းၶဝ်ၼၼ်ႉတႄႉ တွပ်ႇဝႃႈ ဢၼ်ၶဝ်လၢတ်ႈမႃးၼႆႉ ၸုမ်းမိၼ်းဢွင်ႇလၢႆႇၶဝ်လၢတ်ႈမႃးၼႆႉ မၼ်းဢမ်ႇၼႃႈလီယုမ်ႇယမ် ဢမ်ႇၼႃႈလီယုမ်ႇယမ် ဢမ်ႇ ဝႃႈ မၼ်းလႅပ်ႈပဵၼ်ၸိူင်ႉၼင်ႇၶဝ်ဝႃႈၼၼ်ႉလႄႈၼႃႇ၊ မၼ်းဢမ်ႇလီသူၼ်ၸႂ် မၼ်းဢမ်ႇလီဢဝ်ၸႂ်သႂ်ႇႁင်းၵႃႈႁိုဝ်ၼႆဝႃႈၼႃႇ။ မၼ်းဢမ်ႇလီဢဝ်ၸႂ်သႂ်ႇႁင်းၵႃႈႁိုဝ်။ ဢၼ်ၶဝ်မႃး သူၼ်းတုမ်ႁႂ်ႈၵိုတ်းတိုၵ်းၼႆႉၼႆႉ မၼ်းပဵၼ်ၵၢၼ် မၼ်းဝႃႈဢဝ်ဝႆႉၼႆ ၶႂ်ႈဝႃႈၼၼ်ၼႃႇ မၼ်းဝႃႈဢဝ်ဝႆႉၼႆၼႃႇ ဝႃႈ ဢၼ်ဝႃႈ တေႃႈလဵဝ်မႃး လွင်ႈၵတ်းယဵၼ်ၵၼ်ၼႆႉ ဢုပ်ႇၵၼ်ၼႆႉဝႃႈ တေပီၼႃႈၼႆႉ ႁဝ်းတေလိူၵ်ႈတင်ႈ ႁဝ်းလူဝ်ႇဢွၼ်ၵၼ်မႃးၸတ်းၵၢၼ်လိူၵ်ႈတင်ႈ ဝႃႈၼႆၼၼ်ႉ မၼ်းပဵၼ်ၵၢၼ်သိုဝ်ႉၶၢဝ်းယၢမ်း ႁဵတ်းလႄႈ ႁဵတ်းႁႂ်ႈၶၢဝ်းယၢမ်းမၼ်း ႁႂ်ႈလႆႈယူႇၵႂႃႇ ယဵၼ်ယဵၼ်ႁဵတ်းၼၼ်ၼႃႇ မၼ်းဝႃႈဝႆႉၼႆ ၶႂ်ႈဝႃႈၸိူင်ႉၼၼ်ၼႃႇ။ ၸုမ်း NUG ၶဝ်လႆႈၶဝ်ႁၼ်ထိုင်ၸိူင်ႉၼၼ်ၼႃႇ။ မၼ်းပဵၼ်ၵၢၼ်ၶဝ်ဝႃႈဝႆႉ မၼ်းဢမ်ႇၸႂ်ႈဢၼ်တႄႉမၼ်း မၼ်းပဵၼ်ၵၢၼ်လွၵ်ႇလႅၼ်ႁေ ႁႂ်ႈၵိုတ်းဝႆႉၼႆ ၶဝ်လႆႈဝႃႈၸိူင်ႉၼၼ်မႃး ၸုမ်း NUG ၶဝ် ၵေႃႈဝႃႈၶဝ်ဢမ်ႇယုမ်ႇယမ်ဢဝ် လၢႆးမၢၼ်ႈ မိၼ်းဢွင်ႇလၢႆႇႁဵတ်းၼႆႉ မၼ်းမိူၼ်ၸိူင်ႉဝႃႈ တီႈလိၼ်ဢၼ်တီႈတိုၵ်းၵၼ်မႃးၼႂ်းပိုၼ်ႉတီႈ ဢၼ်ဢုပ်ႉပိူင်ႇယူႇၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈလဵဝ်ၼႆႉ ဢမ်ႇထိုင် 50% ဢဝ်ဢႃႈ။ ဢၼ်ပဵၼ်တီႈသိုၵ်းၸုမ်းမိၼ်းဢွင်ႇလၢႆႇၶဝ်ဢုပ်ႉပိူင်ႇၼႆႉၼႃႇ ၸိူဝ်းၼၼ်ႉၵေႃႈပဵၼ်ၸုမ်းၸၢဝ်းၶိူဝ်းၶဝ် ဢၼ်လႆႈယိုတ်းၵႂႃႇ ဢၼ်လႆႈဢုပ်ႉပိူင်ႇၵႂႃႇၼႆၼႆႉ မၼ်းမီးၵႂႃႇၼမ်လိူဝ်ဢၼ်မိၼ်းဢွင်ႇလၢႆႇၶဝ်ဢုပ်ႉဢဝ်ၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိၼ်းဢွင်ႇလၢႆႇၼႆႉၵေႃႈ မၼ်းဝႃႈၸိူင်ႉၼႆမႃးၼႆႉ မၼ်းၵေႃႈမီးၽႅၼ်ၵၢၼ်ဢၼ်တေလႆႈသိုဝ်ႉၶၢဝ်းယၢမ်းၵႂႃႇတၢင်းၼႃႈထႅင်ႈႁိုဝ် ဢမ်ႇၼၼ်ၵေႃႈ မၼ်းဢူၼ်ႈဢွၼ်ႇတႄႉႁိုဝ် ဢမ်ႇၵႂႃႇလႆႈတႄႉႁိုဝ် ဢမ်ႇၼၼ်ၵေႃႈ တင်းၸုမ်းၶႄႇၶဝ် မိပ်ႇမႃးႁႂ်ႈႁဵတ်းႁိုဝ် ႁႂ်ႈဢဝ်လွင်ႈၵတ်းယဵၼ်ႁိုဝ်ၼႆ ဢၼ်ၼၼ်ႉတႄႉ ၶႂ်ႈပဵၼ်ၵၼ်လၢႆလၢႆၵေႃႈပဵၼ်လႆႈၼႃႇ။ ၶႄႇၶဝ်ၵေႃႈ တိုၼ်းသူၼ်းတုမ် တိုၼ်းဝႃႈတႃႇသေၼႃႇ ဝၢႆးၶဝ်လႆႈမႃးဢုပ်ႇ မိၼ်းဢွင်ႇလၢႆႇ မိူဝ်းၵႂႃႇဢဝ်ၼႆၵေႃႈ ယႃႇပေႁႂ်ႈသုၵ်ႉသၵ်ႉၼႃႇ ႁႂ်ႈတေၵတ်းယဵၼ်ၼၼ်ႉ ႁဝ်းတေၸွႆႈ ႁဝ်းတေၶတ်းၶိုင်ပၼ် ႁဝ်းတေၸွႆႈပၼ် ႁဵတ်းၵူႈမဵဝ်း ၸိူင်ႉၼၼ်ၸိူင်ႉၼႆၼႆ ၶႄႇၶဝ်ၵေႃႈဝႃႈၸိူင်ႉၼၼ်လူး တႃႇသေႇ တႃႇသေႇ ဝၢႆးၶဝ်မိူဝ်းၵႂႃႇၼႆႉ ၵူၺ်းၵႃႈ ပၢင်တိုၵ်း ပၢင်ယိုဝ်းၼႆႉၵေႃႈ ဢမ်ႇယဝ်ႉ။ မိၼ်းဢွင်ႇလၢႆႇၵေႃႈ တိုၵ်ႉၵႂႃႇပွႆႇမၢႆယူႇတိၵ်းတိၵ်း။ ဝၼ်းထီႉ ၵေႃႈလႃႈ ဝၼ်းထီႉ 26 ၼႆႉ မၼ်းပိုၼ်ၽၢဝ်ႇဢဝ်လွင်ႈၵတ်းယဵၼ်ၼႃႇ ဢဝ်ၽၢဝ်ႇဢဝ်လွင်ႈၵတ်းယဵၼ် ၵူႈမူႇၵူႈၸုမ်းၼႃႇ ယႃႇပေႁႂ်ႈလႆႈမီးၵၢၼ်တိုၵ်းၵၼ်တေႃးၵၼ်ၼႆ။ ဝၼ်းထီႉ 27 ၼႆႉ မၼ်းၵေႃႈၵႂႃႇပွႆႇမၢၵ်ႇထႅင်ႈ တၢင်းလႃႈသဵဝ်ႈ ၸိူင်ႉၼႆထႅင်ႈလႄႈ မၼ်းၵေႃႈၵႂႃႇပွႆႇထႅင်ႈၼႃႇ တၢင်းလႃႈသဵဝ်ႈ ၸိူင်ႉၼႆၵေႃႈ ဝၼ်းထီႉ 27 28 ၼႆႉၵေႃႈ ပွႆႇထႅင်ႈ မိူဝ်ႈဝႃးၼႆႉၵေႃႈ ပွႆႇထႅင်ႈၼႃႇၼႆႉ ႁဵတ်းၼႆၼႃႇ တင်းသီႇပွၼ်းၼႆႉၵေႃႈ မၢင်ထႅင်ႈႁဵတ်းၼႆ ၸဝ်ႈၵဝ်ႇလၢတ်ႈမဵဝ်း သမ်ႉႁဵတ်းမဵဝ်းၼႆ ဢၼ်ၼႆႉတႄႉ ဢမ်ႇမီးၽႂ်ယုမ်ႇၼႃႇ။ ဢၼ်မႃးပိုၼ်ၽၢဝ်ႇသူၼ်းတုမ် ၵူႈမူႇၵူႈၸုမ်း ႁႂ်ႈၵိုတ်းၵၼ် ႁႂ်ႈဢုပ်ႇၵၼ် ဢၼ်ဝႃႈၼႆႉၵေႃႈ မၼ်းဝႃႈဢဝ်ၸိူင်ႉၼၼ်ၵူၺ်း မၼ်းဢမ်ႇမီးၽႂ်ယုမ်ႇ။ မၼ်းၵေႃႈမိူၼ်ၼင်ႇလၢႆး NCA ၵူႈပွၵ်ႈဝႆႉ မီးတႆးႁဝ်းဝႆႉယုမ်ႇၼႃႇ။ ၼႃႇ။ တၢင်ႇၸိူဝ်ႉတၢင်ႇၶိူဝ်းၼႆႉ ပိူၼ်ႈယုမ်ႇၵူၼ်းၶိူဝ်းမၢၼ်ႈၵၼ်ၵေႃႈ ၶဝ်မႃးယုမ်ႇ ၶဝ်မႃးယုမ်ႇ ၶဝ်ဝႃႈမၼ်းၸႂ်ႈတႄႉၼၼ်ႉၼႃႇ။ မၼ်းၸႂ်ႈတႄႉၼၼ်ႉၼႃႇ။ ပေႃးမၼ်းၸႂ်ႈတႄႉၼႆ ၽႂ်ၵေႃႈဢမ်ႇယုမ်ႇ။ ၸုမ်း PDF ၶဝ်ၵေႃႈဝႃႈ ဢူဝ်း တပ်ႉသိုၵ်းပူတ်းပွႆႇၵူၼ်းမိူင်း ၸုမ်း PDF ၶဝ်ၼႆႉၵေႃႈ ၶဝ်ၵေႃႈတိုၼ်းဝႃႈၼၼ်ၼႃႇ။ ဢၼ်ၼႆႉ မၼ်းပဵၼ်ၼႃႇ မၼ်းတေမႃးၸတ်းၵၢၼ်လိူၵ်ႈတင်ႈၼႆ။ ဢၼ်ၵဝ်ႇၼၼ်ႉ ပေႃးပဵၼ်ၵၢၼ်လိူၵ်ႈတင်ႈတီႈလဵဝ်ယဝ်ႉ ၶဝ်တေမႃးၸတ်းၵၢၼ်လိူၵ်ႈတင်ႈၼႆ ထႅင်ႈၼႆႉ မၼ်းပဵၼ်လၢႆးၼႆႉ မၼ်းပဵၼ်ၵၢၼ်လၢႆးလွၵ်ႇဝႆႉၼႆ ႁဝ်းဢမ်ႇယုမ်ႇယမ်။ ၸိူင်ႉၼႆ ၶဝ်ၵေႃႈဝႃႈၸိူင်ႉၼၼ်မႃး မၼ်းပဵၼ်လၢႆးလွၵ်ႇလႅၼ်ႁဝ်းၵူၺ်းၼႆ။ PDF ၶဝ်ၵေႃႈယုမ်ႇယမ်။ မိူၼ်ၸိူင်ႉၼင်ႇ ပိူၼ်ႈပိုတ်ႇသဵင်ၶဝ်ႈႁေၵေႃႈ တၢင်းၼႃႈမၼ်းလႆႈတႅမ်ႈဝႆႉဝႃႈ ဢၼ်ၼႆႉ ႁဝ်းၶၢႆၼိူဝ်ႉမူ ႁဝ်းၶၢႆၼိူဝ်ႉပႄႉၼႆ။ ၽိူဝ်ႇၵၢၼ်ၼႂ်းသဵင်ၼႆႉ မၼ်းၸႂ်ႈပဵၼ်ၼိူဝ်ႉမႃ ၶႂ်ႈပဵၼ်ၸိူင်ႉၼၼ်ဝႃႈၼၼ်ၼႃႇ။ လၢႆးတၢင်းလွင်ႈဢၼ်လၢတ်ႈဢဝ်ဝႆႉဝႃႈၼၼ် ဢၼ်တႄႉတႄႉမၼ်းၼႆႉ မၼ်းၸႂ်ႈၼႆၼၼ်ႉၼႃႇ။ ၶဝ်တေဝႃႈၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တေမီးၽႂ်ယုမ်ႇၵၼ်ၼေႃႈ။ ယၢင်းၶဝ်ၵေႃႈ ပိုၼ်ၽၢဝ်ႇမႃး ယၢင်းၶဝ်ၵေႃႈဝႃႈမႃး ယၢင်းၶဝ်ဝႃႈၸိူင်ႉႁိုဝ်ၼႆ ပေႃးဝႃႈလွင်ႈၵတ်းယဵၼ်တႄႉ ႁဝ်းၵေႃႈႁၼ်လီယူႇၸွမ်းၼႃႇ လွင်ႈၵတ်းယဵၼ်ၼႆႉ။ ၵူၺ်းၼႃႇ တႃႇတေႁႂ်ႈႁဵတ်းလွင်ႈၵတ်းယဵၼ်ၼႆႉ ႁဝ်းၵေႃႈလူဝ်ႇဢုပ်ႇၵၼ်။ လွင်ႈဢၼ်ႁဝ်းဢုပ်ႇၵၼ်ၼၼ်ႉ ႁဝ်းတေလႆႈယွမ်းႁပ်ႉၵၼ်။ ၵွပ်ႈပိူဝ်ႈၼၼ် ႁဝ်းၵေႃႈမီး ၶေႃႈႁၼ်ထိုင် မီးယူႇသၢမ်ၶေႃႈၼႆဝႃႈၼႃႇ။ ယၢင်းၽိူၵ်ႇၶဝ်ၼႆႉၼႃႇ ယၢင်းၽိူၵ်ႇၶဝ် ဢၼ်ၶဝ်တေႃႇသူႈမႃး ၶဝ်တင်းလၢႆသိပ်းပီ လၢႆသိပ်းပီၼႆႉ ၶဝ်ဝႃႈ ၶေႃႈထီႉၼိုင်ႈ ၸုမ်းသိုၵ်းမၢၼ်ႈ တေဢမ်ႇလႆႈယုင်ႈၸွမ်းၵၢၼ်မိူင်းဝႃႈၼႃႇ။ ၸုမ်းသိုၵ်းမၢၼ်ႈၼႆႉ တေဢမ်ႇလႆႈယုင်ႈၸွမ်းၵၢၼ်မိူင်းဝႃႈၼႆ။ ႁႂ်ႈပဵၼ်ၵၢၼ်သိုၵ်းၵေႃႈ ပဵၼ်သိုၵ်းၵူၺ်းဝႃႈ။ ၶေႃႈထီႉၼိုင်ႈ တေဢမ်ႇလႆႈမႃး တေမႃးၸတ်းၵၢၼ်လိူၵ်ႈတင်ႈ လိူၵ်ႈဢၼ်ၼၼ်ႉ မဵဝ်းမဵဝ်းၵေႃႈ ၸႂ်ႈ ယႃႇယုင်ႈၸွမ်းၵၢၼ်မိူင်းၼၼ်ႉလႄႈ သိုၵ်းၵေႃႈ ႁႂ်ႈပဵၼ်သိုၵ်းၵူၺ်းၼႆဝႃႈ။ ၸုမ်းယၢင်းၽိူၵ်ႇၶဝ် ဢၼ်ၼႆႉပဵၼ်ၶေႃႈဢၼ်တီႈၶဝ်တၢင်ႇ ပဵၼ်ၶေႃႈထီႉၼိုင်ႈ။ ၶေႃႈထီႉသွင် တပ်ႉသိုၵ်းမၢၼ်ႈ တေလႆႈႁၼ်ၸွမ်းပိူင်ပိုင်းမိူင်း တီႇမူဝ်ႇၶရေႇသီႇ ဢၼ်တေၸတ်းၶိုၼ်ႈမႃး ႁဵတ်းႁႂ်ႈပဵၼ်ၾႅတ်ႇတရႄႇ ဢၼ်ဢုပ်ႉပိူင်ႇၽဵင်ႇပဵင်းၵၼ် တႅတ်ႈၸၢင်ႇၵၼ်မႃးၼၼ်ႉၵၼ်ၼႃႇ။ ႁႂ်ႈပဵၼ်လၢႆးတီႇမူဝ်ႇၶရေႇသီႇ ယဝ်ႉၵေႃႈ ႁႂ်ႈပဵၼ်ဢၶေႇၶၢမ်ႇဢုပတေႇ ဢၼ်တီႈၵူၼ်းမိူင်းႁူမ်ႈၵၼ်လိူၵ်ႈတင်ႈၶိုၼ်ႈမႃးၼၼ်ႉ တေလႆႈယွမ်းႁပ်ႉဢၼ်ၼႆႉ ၼႆဝႃႈ။ ပိူင်ပိုင်းမိူင်း ဢၶေႇၶၢမ်ႇဢုပတေႇၼႆႉ တေဢမ်ႇဢဝ်ဢၼ်မၢၼ်ႈၶဝ်ႁဵတ်းမႃးၼၼ်ႉ တေဢမ်ႇဢဝ်ဢႃႈ။ ၶဝ်တေလႆႈယွမ်းႁပ်ႉ ပိူင်ပိုင်းမိူင်း ဢၼ်တီႈၵူၼ်းမိူင်းတေ ႁူမ်ႈၵၼ်ႁဵတ်းၶိုၼ်ႈမႃးၼၼ်ႉၼႆဝႃႈ။ ၶေႃႈထီႉသွင် ၶေႃႈထီႉသၢမ်သမ်ႉ သိုၵ်းမၢၼ်ႈတေဢမ်ႇလႆႈႁပ်ႉၶၢမ်ႇ သိုၵ်းမၢၼ်ႈတေလႆႈႁပ်ႉၶၢမ်ႇ ဢဝ်ပုၼ်ႈၽွၼ်း လွင်ႈတီႈဢၼ်ႁဵတ်းႁၢႆႉၵိူတ်ႇၶိုၼ်ႈၼႂ်းမိူင်းႁူမ်ႈတုမ်ၼႆႉၼႃႇ ဢၼ်ၵႂႃႇၶႃႈပိူၼ်ႈ ဢၼ်ၵႂႃႇပွႆႇမၢၵ်ႇဢဝ်ၸိူဝ်းၼႆႉ ၵူၼ်းလႆႈတၢႆ လႆႈတၢႆၸိူဝ်းၼႆႉ ၶဝ်တေလႆႈႁပ်ႉ တေလႆႈဢဝ်မႃးၶၢမ်ႇ တေလႆႈဢဝ်ပုၼ်ႈၽွၼ်းမၼ်းၼႆႉ ဢၼ်ႁဵတ်းႁႂ်ႈၵူၼ်းတၢႆၼႆႉ မၼ်းပဵၼ် ထႆးဝႃႈ ပဵၼ်ဢၶျၺၵွၼ်းသူင်ၶရၢမ်းၼႆၼၼ်ႉၼႃႇ။ ၽိတ်းမူတ်းဢႃႈ မၼ်းထဝ်ႈၵႃႈ သင်ပိူၼ်ႈပွႆႇမၢၵ်ႇၼႆ ၵူၼ်းလႆႈတၢႆၼႆ ၶဝ်တေလႆႈႁပ်ႉၶၢမ်ႇဢၼ်ၼႆႉဝႃႈၼႆ ၶဝ်တေလႆႈႁပ်ႉၶၢမ်ႇ ၸွမ်းပိူင်မၼ်းတေလႆႈႁပ်ႉၶၢမ်ႇၼႃႇ ၼႆ တေလႆႈဢဝ်ဢပျၢတ်ႈၶဝ်ၼႃႇ။ ပီႈၼွင်ႉလၢႆၼႆႉ တေလႆႈတိတ်းၶွၵ်ႈၼႃႇ သၢမ်ၶေႃႈၼႆႉၼႃႇ ယၢင်းၶဝ်ဝႃႈမႃးၸိူင်ႉၼႆၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈယၢင်းၶဝ်ဝႃႈမႃးၸိူင်ႉၼၼ်ၵေႃႈ တႃႇပီႈၼွင်ႉလၢႆမၼ်းလႆႈႁပ်ႉဝႃႈ မၼ်းမီးလၢႆးမၼ်းၼေႃႈ မၼ်းႁပ်ႉလႆႈလူး မၼ်းၵေႃႈတိုၼ်းတေၸႂ်ႉလၢႆးၵဵဝ်ႇ လၢႆးတေႃႇသူႈၶွင်မၼ်းၵႂႃႇမႃးၵႂႃႇတိၵ်းတိၵ်းၼၼ်ႉၼႃႇ။ ယၢင်းၶဝ်ဝႃႈ ပေႃးဢမ်ႇႁပ်ႉလႆႈသၢမ်ၶေႃႈၼႆ ႁဝ်းၵေႃႈတေလႆႈတိုၵ်းတေႃးၵႂႃႇ ၸိူင်ႉႁဝ်းႁဵတ်းၵႂႃႇၼႆႉ ၼႆ ၶဝ်ၵေႃႈဝႃႈၼႆၵူၺ်း။ ဢၼ်ၼႆႉမၼ်းဢုပ်ႇၵၼ် ပေႃးဢုပ်ႇၵၼ်တၢင်းၵၢၼ်မိူင်းၵေႃႈ ယၢင်းၶဝ်ၼႆႉ ပိူၼ်ႈမီးၸိူင်ႉၼႆၼႃႇၼႃႇ။ လွင်ႈတီႇမူဝ်ႇၶရေႇသီႇ လွင်ႈၽဵင်ႇပဵင်း လွင်ႈၾႅတ်ႇတရႄႇ လွင်ႈဢၼ်ၸဝ်ႈၵဝ်ႇႁဵတ်းၽိတ်းၵႂႃႇၼႂ်းမိူင်းႁူမ်ႈတုမ်ၸိူဝ်းၼၼ်ႉ တေႁဵတ်းပွႆႇမၢၵ်ႇပွႆႇသင် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉလႆႈတၢႆၼႆၵေႃႈ တေလႆႈဢမႃႉၶၢမ်ႇ တေလႆႈႁဵတ်းၸွမ်းပိူင်မၼ်း တေလႆႈႁဵတ်းၸွမ်းပိူင်ၵမ်ႇၽႃႇပိူၼ်ႈမီးၼၼ်ႉ ပေႃးႁဵတ်းၽိတ်းၵေႃႈ တေလႆႈမႃးၶၢမ်ႇတၢမ်မၼ်းၼၼ်ႉၼႃႇ။ ယၢင်းၶဝ်ၼႆႉ ပိူၼ်ႈဢွၵ်ႇမႃးသၢမ်ၶေႃႈၸိူင်ႉၼၼ်။ ပေႃးဝႃႈသူဢမ်ႇႁပ်ႉလႆႈသၢမ်ၶေႃႈၼႆၵေႃႈ ႁဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈတေတေႃႇသူႈၵႂႃႇၼႆ။ လၢႆလၢႆၸုမ်းၵေႃႈ တေဝႃႈၼၼ်ၼႃႇဝႃႈၼႃႇ မိူၼ်ၸိူင်ႉၶၢင်ၶဝ် ယၶႅင်ႇၶဝ်ၼႆႉ ၸိူဝ်းၼႆႉ ပိူၼ်ႈၵေႃႈတၼ်းၽႅၼ်ၵၢၼ်ၶွင်ၶဝ်လႄႈ ၶွင်မိၼ်းဢွင်ႇလႅင်ႇၶဝ်လႄႈ ၵွပ်ႈပိူဝ်ႈၸိူင်ႉၼႆ ၵွပ်ႈပိူဝ်ႈၼၼ် မီးမႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈ လူဝ်ႇလႆႈလၢင်ႉၶၢတ်ႈဝႆႉလၢႆမဵဝ်းၼႃႇ။ မိူၼ်ၼႆ ပလႃးၵေႃႈဢွၼ်ႇတႄႉဝႃႈ ပလႃးၵေႃႈလွၵ်ႇဢဝ်ဝၼ်းမၼ်းၼႆႉ တေၶိုၼ်းၶိုင် မၼ်းလၢႆးမၼ်းၼၼ်ႉၼႃႇၼႆ ၽႂ်ၵေႃႈႁူႉၼႃႇ တီႈတႄႉၼႆႉ မၼ်းၵေႃႈလွၵ်ႇဝႆႉၼၼ်ႉၵူၺ်း။ ၼၼ်ႉၵေႃႈ တၢင်းၼွၵ်ႈပိူၼ်ႈမိပ်ႇမႃးႁိုဝ် ၶႄႇၶဝ်မိပ်ႇမႃးႁိုဝ် ႁႂ်ႈဢဝ်လွင်ႈၵတ်းယဵၼ်ႁိုဝ်ၼႆ မၼ်းၵေႃႈပၢင်ထိုင်ၵႂႃႇၸိူင်ႉၼႆ။ ၵူၺ်းၵႃႈ ဢၼ်မၼ်းလူဝ်ႇႁဵတ်း မၼ်းလူဝ်ႇပွႆႇ မၼ်းၵေႃႈမၢင်ႇၶိုၼ်းၶိုၼ်း မၼ်းၵေႃႈ လိုမ်းသဝ်းလႄႈၼႆ လွင်ႈမၢၵ်ႇတႅၵ်ႇသင်တႅၵ်ႇၸိူဝ်းၼႆႉ မၼ်းၵေႃႈလိုမ်းသဝ်း ၵေႃႈၶိုၼ်းၵူႈမိူဝ်ႈၵူႈဝၼ်းၼၼ်ႉၼႆ ပဵၼ်ၸိူင်ႉၼႆၼႃႇ။ မၼ်းပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၼႆ လွင်ႈၸိူင်ႉၼႆ ႁဝ်းၶႃႈၵေႃႈလူဝ်ႇလႆႈႁူႉတၼ်း ၵၢၼ်မိူင်းႁဝ်းၶႃႈၵေႃႈလူဝ်ႇလႆႈမီးၼႃႇၼႆ။ မိူၼ်ၸိူင်ႉယၢင်းၶဝ်တွပ်ႇၵႂႃႇၸိူင်ႉၼႆၵေႃႈ ဢမ်ႇၸႂ်ႈငၢႆႈငၢႆႈၼႆၼႃႇ။ ပိူၼ်ႈၵေႃႈဝၢင်းၽႅၼ်ဝႆႉ ၽၢႆႇၵၢၼ်မိူင်းၵေႃႈ ပိူၼ်ႈမီးၼႃႇ ပိူၼ်ႈတွပ်ႇၵႂႃႇၼႂ်းသၢမ်ၶေႃႈၼႆႉၵေႃႈ မၼ်းၵေႃႈၶိုၼ်းမိူၼ်ၸိူင်ႉဢၼ်သူယၢမ်ႈလႆႈယိၼ်းၼၼ်ႉၼႃႇ လွင်ႈ လွင်ႈတီႇမူဝ်ႇၶရေႇသီႇႁႃႉ လွင်ႈပိူင်ပိုင်းမိူင်း ဢၢႆႈၶႄႇၶၢမ်ႇၵေႃႈတေႁႃႉၼႆ ဝႃႈတၢင်းၵွၼ်ႇၼႃႈၼႆႉ ၶဝ်ၶႂ်ႈလၢတ်ႈပႃးဢီႈ တူၺ်းၼႆႉ ပေႃးတေဢုပ်ႇၵၢၼ်မိူင်းၼႆႉ မၼ်းၵေႃႈတေဢုပ်ႇပႃးၸိူင်ႉၼႆၼႃႇ တေလႆႈဢုပ်ႇပႃးၸိူင်ႉၼႆ တေလႆႈတႄႇၸိူင်ႉၼႆၼႃႇ။ ၵၢၼ်သိုၵ်းၵေႃႈ လူဝ်ႇယႅၵ်ႈၵၼ် မႅင်ႇၼႃႈတီႈၽႂ်ၼႃႈတီႈမၼ်း ၵၢၼ်မိူင်း ၵၢၼ်သိုၵ်း ၵၢၼ်ဢုပ်ႉပိူင်ႇႁိုဝ်ၸိူဝ်းၼႆႉၵေႃႈ တေပဵၼ်မႃးၸိူင်ႉၼၼ်။ ၵၢၼ်ႁူမ်ႈတုမ်ၸိူဝ်း ႁူမ်ႈတုမ်ၾႅတ်ႇတရႄႇ ၾႅတ်ႇတရႄႇၸိူင်ႉႁိုဝ် တေလႆႈဢုပ်ႉပိူင်ႇ ပိုၼ်ႉတီႈၽႂ်ပိုၼ်ႉတီႈမၼ်း မိူဝ်ႈ ဢသူဝ်းယႃႉ လူင်ပွင်ၸိုင်ႈ သုၼ်ၵၢင်ၼႆႉ တေလႆႈၸိူင်ႉၼႆ ဢၼ်ၼၼ်ႉမၼ်းၵေႃႈဝႃႈၵၼ်ထႅင်ႈၵမ်းၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈႁူႉ ၵူႈၸိူဝ်ႉၵူႈမဵဝ်း ၵၢၼ်သိုၵ်းၵၢၼ်မိူင်း မိူၼ်ၸိူင်ႉၼင်ႇ ယၵ်ႉၶႅင်ႇၶဝ် ယၵ်ႉၶႅင်ႇၶဝ် တိုၵ်းလႆႈထႅင်ႈၶိုၼ်းၼႃႇ လူးၼႆႉ။ မိူဝ်ႈဝၢႆးၼမ်ႉထူမ်ႈၵၼ်ၼႆႉ မိူဝ်ႈဝၢႆးမိူဝ်ႈသိုဝ်ႈၼႆႉ ၶိုၼ်းယိုတ်းလႆႈထႅင်ႈ။ တီႈလႂ်တီႈလႂ်ၵေႃႈ ယိုတ်းလႆႈၼႆ ယၢင်းၶဝ်ၵေႃႈ တေၵႃႉတေၶၢႆလူး တေၵႃႉတေၶၢႆ တေၽုၺ်ႇတေပိုတ်ႇ တၢင်းမႄႈသွတ်ႇၼႆႉ တႃႇတေၵႃႉၶၢႆၵႂႃႇ တၢင်းမိူင်းမၢၼ်ႈ သင်သိင်ၵႃႉ တေလႆႈၵႂႃႇၸိူဝ်းၼႆႉ ၽၢၼ်ႇၸိူဝ်းၼႆႉ ပိုၼ်ႉတီႈၶဝ် ၶဝ်ဢုပ်ႉပိူင်ႇဝႆႉၼႆ ပိူၼ်ႈၵေႃႈၶိုင်ဢႃႈ ဢႃႇၼႃႇပိူၼ်ႈၵေႃႈမီးဝႆႉ ဢုပ်ႉပိူင်ႇဝႆႉ။ မၼ်းယၢပ်ႇလွတ်ႈလႆႈ လွင်ႈၵၢၼ်မိူင်းၼႆႉ ၸင်ႇဝႃႈ တေလႆႈဢႃႇၼႃႇထိူၼ်ႇႁေလႄႈ တေပေႉၵႂႃႇယူႇၵႂႃႇတိၵ်းတိၵ်း မၼ်းလႆႈဢႃႈၼႆၵေႃႈ ပိူဝ်ႈၼၼ် ဢၼ်ၶႃႈႁဝ်းၵေႃႈ လႆႈမႃးသူၼ်းတူလၢတ်ႈၼႄၵၼ် ၵူႈဝၼ်းၵူႈဝၼ်း ၵူႈပွၵ်ႈၵူႈပွၵ်ႈၼႆၵေႃႈ ဢၼ်ၼၼ်ႉၼႃႇ မၼ်းပဵၼ်ၸိူင်ႉၼႆဢႃႈ။ ပေႃးယၢင်းၶဝ်လၢတ်ႈမႃးသၢမ်ၶေႃႈၼႆၵေႃႈ မၼ်းၵေႃႈယူႇၼႂ်းၽႅၼ်ၵၢၼ် တီႈဢၼ်ႁဝ်းၶႃႈယၢမ်ႈဝူၼ်ႉၼၼ်ႉၼႃႇ ႁဝ်းၶႃႈယၢမ်ႈဝူၼ်ႉ ႁဝ်းၶႃႈယၢမ်ႈထတ်းသၢင်ဝႆႉၼႆႉ မၼ်းၵေႃႈတေဢမ်ႇလႆႈလိူဝ်လႆႈၸၢၼ်းၼႆႉ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းတေဢမ်ႇလႆႈလိူဝ်လႆႈၸၢၼ်းၼႆႉ။ လၢႆးသိုၵ်းႁဝ်းၵေႃႈလူဝ်ႇမီး လၢႆးၵၢၼ်မိူင်းႁဝ်းၵေႃႈလူဝ်ႇမီး ဢၼ်ဝႃႈၼၼ်ႉၼႃႇ မၼ်းတိုၼ်းတေလႆႈၶူႈၵၼ်ၵႂႃႇၼႆႉ လွင်ႈထုၵ်ႇမႅၼ်ႈ လွင်ႈ ၸိူင်ႉႁိုဝ် လွင်ႈၶိူင်ႈၸိူဝ်းၼႆႉ ဢၼ်ၶႃႈႁဝ်းၵေႃႈလႆႈသူၼ်းတုမ်ဝႃႈ ႁဝ်းလူဝ်ႇႁၢင်ႈႁႅၼ်းၼႆႉ ႁဝ်းလူဝ်ႇၶိုင်ဝႆႉဢၼ်ၼၼ်ႉ။ ပေႃးထိုင်ၶိင်ႇၶၢဝ်းယၢမ်း မိူၼ်ၸိူင်ႉမိၼ်းဢွင်ႇလၢႆႇ မၼ်းဢွၵ်ႇမႃးလၢတ်ႈၸိူင်ႉၼႆ ႁဝ်းဝႃႈ မၼ်းမီးတၢင်းဢွၵ်ႇယဝ်ႉ လင်ဢိင်ၽႃဢွၵ်ႇ ဢမ်ႇၸၢင်ႈဢီႈယဝ်ႉၼႆ ႁဵတ်းလႄႈ လၢတ်ႈဢွၵ်ႇမႃးၼႆၵေႃႈ ၶႂ်ႈပဵၼ်လႆႈ။ ပေႃးပဵၼ်ၸိူင်ႉၼၼ်မႃး ႁဝ်းၵေႃႈလူဝ်ႇႁူႉၼႃႇ လွင်ႈၵၢၼ်မိူင်း ႁဝ်းၵေႃႈလူဝ်ႇႁူႉၼႃႇ ၵၢၼ်မိူင်းၸိူင်ႉႁိုဝ် ႁဝ်းလူဝ်ႇလၢတ်ႈၸိူင်ႉႁိုဝ် ၼႂ်းထႃႇၼၵူၼ်းမိူင်း လၢတ်ႈၸိူင်ႉႁိုဝ် ၼႂ်းထႃႇၼၸုမ်းသိုၵ်း လၢတ်ႈၸိူင်ႉႁိုဝ် ႁဝ်းၵေႃႈလူဝ်ႇလၢတ်ႈ ႁဝ်းၵေႃႈလူဝ်ႇမီးၶေႃႈတၢင်ႇထိုင်ၼၼ်ႉၼႃႇ။ မိူဝ်ႈၶဝ်မီးၶေႃႈတၢင်ႇထိုင် မႃးပၼ်ၸုမ်းႁဝ်း ၸၢဝ်းၶိူဝ်း မႃးပၼ်ပႃးၸုမ်းႁဝ်း ႁဝ်းၵေႃႈလူဝ်ႇမီးၶေႃႈတွပ်ႇၸိူင်ႉၼၼ်ၸိူင်ႉၼႆ။ လူဝ်ႇႁၢင်ႈႁႅၼ်းဝႆႉၵၢၼ်မိူင်း ၽၢႆႇၵၢၼ်မိူင်း ၽၢႆႇထတ်းသၢင် ၵူႈလွင်ႈလွင်ႈၼႆႉ ႁဝ်းၵေႃႈလူဝ်ႇမီး။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆ ႁဝ်းၵေႃႈယႃႇပေႁႂ်ႈတူၵ်းလိုၼ်းၼၼ်ႉၼႃႇ။ ယႃႇပေႁႂ်ႈတူၵ်းလိုၼ်း ႁႂ်ႈႁဝ်းႁူႉၶိုတ်းႁူႉသင်။ မိူၼ်ၸိူင်ႉယၢင်းၶဝ်လႄႈ ၵႃႈလႆႈလၢတ်ႈဢွၵ်ႇမႃးႁိုဝ် မိူၼ်ၼင်ႇယၵ်ႉၶႅင်ႇၶဝ် ၵႃႈလႆႈလၢတ်ႈဢွၵ်ႇမႃးႁိုဝ်ၼႆ ၵႂၢမ်းၶဝ်ၼၼ်ႉ မၼ်းၵေႃႈၶႂ်ႈၸိုဝ်ႈၶႂ်ႈၸႂ်ဝႆႉၼၼ်ႉၼႃႇ။ မၼ်းၶႂ်ႈၸိုဝ်ႈၶႂ်ႈၸႂ်ဝႆႉ။ ပေႃးၶႂ်ႈၸိုဝ်ႈၶႂ်ႈၸႂ်ဝႆႉၼႆ မၼ်းၵေႃႈဢိင်လင်ၽင်လွင်ႈၵၼ် တၢင်းၵၢၼ်မိူင်းၵၢၼ်သိုၵ်း ႁဵတ်းၵႂႃႇၼၼ်ႉၼႃႇ။ မႅင်ႇၼႃႈတီႈၵၼ်ၼၼ်ႉၼႃႇ။ ၸိူဝ်းၼႆႉ ႁဝ်းၵေႃႈလူဝ်ႇလႆႈမီးၼႃႇ ၸိူဝ်းၼႆႉ။ ၽၢႆႇပိုၼ်ၽၢဝ်ႇႁဝ်း ၽၢႆႇၵၢၼ်မိူင်းႁဝ်း ၽၢႆႇၵၢၼ်သိုၵ်းႁဝ်း ၽၢႆႇၵၢၼ်ၵပ်းသိုပ်ႇၼွၵ်ႈမိူင်းႁဝ်း ၸိူင်ႉႁိုဝ်ၸိူင်ႉႁိုဝ်ၼႆႉ ႁဝ်းယႃႇပေႁႂ်ႈတူၵ်းလိုၼ်းပိူၼ်ႈ ႁဝ်းယႃႇပေႁႂ်ႈတူၵ်းလိုၼ်းပိူၼ်ႈ ႁဝ်းၵေႃႈလူဝ်ႇႁူႉ ႁဝ်းၵေႃႈလူဝ်ႇႁၢင်ႈႁႅၼ်းဝႆႉ။ ပေႃးထိုင်ႁဝ်းလူဝ်ႇႁၢင်ႈႁႅၼ်းဝႆႉမႃး ပေႃးႁဝ်းဢမ်ႇလႆႈႁၢင်ႈႁႅၼ်းဝႆႉမႃး ပေႃးထိုင်ၶၢဝ်းယၢမ်းႁဝ်းလူဝ်ႇဢုပ်ႇလူဝ်ႇလၢတ်ႈလူဝ်ႇႁဵတ်း လူဝ်ႇသင်ႇမႃး ႁဝ်းဢမ်ႇတူၺ်းတၢင်းၼၼ်ႉၼႆ ႁဝ်းဢမ်ႇမီးၵူၼ်းတေၵႂႃႇဢုပ်ႇၸိူင်ႉၼႆ။ တၢင်းၼႂ်းႁဝ်းၵေႃႈလူဝ်ႇၵႂႃႇၵပ်းသိုပ်ႇ တၢင်းၼႂ်းႁဝ်းၵေႃႈလူဝ်ႇၵႂႃႇဢုပ်ႇ။ ၵမ်းၼႆႉ ၵူၼ်းႁဝ်းဢမ်ႇမီး ၵမ်းၼၼ်ႉ မီးယူႇၵေႃႈမီးဢေႇ ပေႃးၵႂႃႇတၢင်းၵေႃႈတေၶၢတ်ႇတၢင်း ပေႃးၵႂႃႇတၢင်းတေလုတ်ႈတၢင်းၼႆ။ ၵၢၼ်ႁဝ်းၼႆႉမၼ်းယႂ်ႇလူး ၵၢၼ်ႁဝ်းၼႆႉမၼ်းယႂ်ႇ ပေႃးႁဝ်းတေႁဵတ်းတီႈႁႂ်ႈယႂ်ႇၵေႃႈမၼ်းယႂ်ႇ မၼ်းပဵၼ်မိူင်းတႆးတင်းသဵင်ႈ ႁဝ်းလၢတ်ႈတႆးၶႂ်ႈသၢင်ႈ။ ဢၼ်ၼၼ်ႉၵေႃႈ ပိူၼ်ႈဢၼ်ၶႃႈမႃးလၢတ်ႈယူႇၼႆႉၵေႃႈ ၶိုဝ်းႁဝ်းမႃးသူၼ်းတုမ်ၵၼ် ဝႃႈယႃႇပေႁႂ်ႈတူၵ်းလိုၼ်း ႁႂ်ႈမေႃႁၢင်ႈႁႅၼ်း ႁႂ်ႈႁူႉၸွမ်းၽႅၼ်ၵၢၼ်ၶွင်ၽၢႆႇတၢင်းၼႃႈႁဝ်း ၽၢႆႇၽူႈၵဵၼ်ႁဝ်း ၵိုင်ႇၸိူင်ႉႁိုဝ် ႁဝ်းလူဝ်ႇႁူႉတၼ်းၸိူင်ႉႁိုဝ် လူဝ်ႇႁူႉၶိုတ်းၸိူင်ႉႁိုဝ် လူဝ်ႇၸွႆႈၵၼ်ႁဵတ်းၸိူင်ႉႁိုဝ် လူဝ်ႇႁၢင်ႈႁႅၼ်းၸိူင်ႉႁိုဝ်ၼႆ ႁဝ်းယႃႇပေၵၢင်တၢင်းႁႂ်ႈလႆႈယူႇဝႆႉ ပၵ်းၵဝ်ႇပိူင်ၵဝ်ႇ ပေႃးယူႇငၢႆႈၵေႃႈယူႇ ၸွမ်းၵၼ်ၸိူင်ႉၼႆဝႆႉ ဢဝ်ဝႃႈပဵၼ်ၵႂႃႇႁဵတ်းၼႆဝႆႉ ပေႃးမၼ်းယဵၼ်ယဵၼ်ၵေႃႈယူႇၸိူင်ႉၼႆ ပေႃးမၼ်းပဵၼ် ဝၢင်းသုၵ်ႉၵေႃႈ ၵႄႈၵႂႃႇၸွမ်းငဝ်းလၢႆး ပဵၼ်တွၼ်ႈပဵၼ်တွၼ်ႈၵၼ်ၼႆ မၼ်းပဵၼ်ၵၢၼ်ၸိူဝ်ႉၶိူဝ်းၵၼ် တင်းဝၢၼ်ႈတင်းမိူင်းၼၼ်ႉလႄႈ ၵေႃႈပဵၼ် မၼ်းပဵၼ်တီႈလႂ်တီႈၼၼ်ႈၼႆႉ မွၵ်ႈယူႇလႆႈၵူၺ်းလႄႈ မွၵ်ႈယူႇလႆႈတီႈလႂ်တီႈၼၼ်ႈ တီႈၼၼ်ႈၵေႃႈလႄႈ မၼ်းပဵၼ်ၵၢၼ်ၵႂၢင်ႈၵႂၢင်ႈ ၵၢၼ်တႃႇတေႁဵတ်းဝၢၼ်ႈႁဵတ်းမိူင်း မၼ်းပဵၼ်ဢၼ်ၼၼ်ႉ ၸႂ်ႈၼၼ်ႉ မၼ်းပဵၼ်ဢွင်ႈလွင်ႈ ဢွင်ႈလွင်ႈမၼ်းတီႈၼၼ်ႈႁေ ပဵၼ်ၸိူင်ႉၼၼ်ၵႂႃႇၵေႃႈ ႁဝ်းလႆႈတူၵ်းသုမ်းၼႃႇ။ ပိူၼ်ႈတေမႃးၶိုင်ဢဝ်ၼႃႇ ႁဵတ်းၼႆၼၼ်ႉၼႃႇ ဢၼ်ၼႆႉ ႁဝ်းၵေႃႈမႃးလၢတ်ႈၵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉၵေႃႈ မႃးတိူၼ်သတိၵၼ်ႁေၵေႃႈ မႃးပၼ်တၢင်းႁၼ်ထိုင်ၵၼ် ပၼ်တၢင်းႁၼ်ထိုင်ၵၼ်ၸိူင်ႉၼႆၵေႃႈ ဢမ်ႇႁူႉဝႃႈတေပၼ်တၢင်းႁၼ်ထိုင်ၵႂႃႇၸူးၸုမ်းလႂ်ၼႃႇ။ ပေႃးတတ်းထိုင်လွင်ႈၵၢၼ်မိူင်းၼႆ ဢမ်ႇႁူႉဝႃႈတေတႄႇတီႈလႂ် တီႈၵၢၼ်မိူင်းၼႆ မၼ်းဢမ်ႇမီးတီႈတႄႇ မၼ်းဢမ်ႇႁူႉဝႃႈတီႈလႂ်ၵေႃႈ မၼ်းဢမ်ႇႁႅင်းဝႆႉၼၼ်ႉၼႃႇ၊ တီႈလႂ်ၵေႃႈ ဢမ်ႇႁဵတ်းသင်ဝႆႉ တီႈလႂ်ၵေႃႈ ဢမ်ႇႁၢင်ႈႁႅၼ်းသင်ဝႆႉ ဢမ်ႇမီးသင်ဝႆႉၼႃႇ။ ပေႃးဢမ်ႇမီးသင်ဝႆႉၼႆၵေႃႈ မၼ်း ၽႂ်ၵေႃႈ ၵေႃႈထွမ်ႇၵႂႃႇ ၽႂ်ၵေႃႈဢုပ်ႇၵႂႃႇ သိုဝ်ႈပႃႇသိုဝ်ႈမၼ်း လူဝ်ႇႁဵတ်း လူဝ်ႇပဵၼ် ႁဵတ်းၼႆ ႁဝ်းဝႃႈ ဢမ်ႇမီးၸုမ်း ဢမ်ႇမီးၸိူဝ်း ဢမ်ႇမီးပႃႇတီႇၵၢၼ်မိူင်း ဢၼ်တေမႃးဢွၼ်ႁဵတ်း ဢွၼ်သၢင်ႈ ဢွၼ်ဢုပ်ႇ ဢွၼ်ၶိုင် ဢွၼ်ႁႃလၢႆးတၢင်းမၼ်း လွင်ႈတႃႇတေႁဵတ်းႁႃႉ လွင်ႈတႃႇတေၵႄႈၶႆႁႃႉ လွင်ႈတႃႇတေႁႅၼ်းတၼ်းႁႃႉၼႆ မၼ်းဢမ်ႇမီးၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းဢမ်ႇမီးသင်ၼၼ်ႉၼႃႇ ၵၢၼ်မိူင်းႁဝ်းၼႆႉ ပေႃးလၢတ်ႈငၢႆႈငၢႆႈၵေႃႈၼႃႇ မၼ်းဢမ်ႇမီးၼႃႇ တူင်ႇဝူင်းၸိူဝ်းၼႆႉ မၼ်းဢမ်ႇမီးၼႆ ႁဝ်းလၢတ်ႈၵႂႃႇလူမ်းလူမ်း လၢတ်ႈၵႂႃႇၵႂၢင်ႈၵႂၢင်ႈ ႁဵတ်းၼၼ်ၼႆ ပၼ်သတိ ၵၢၼ်လၢတ်ႈၼႄၵၼ် ၸုမ်းဢၼ်မီးဢႃႇၼႃႇ ႁဵတ်းၼၼ် တေလႆႈႁဵတ်းၸိူင်ႉႁိုဝ်ၼႆ မၢင်ပွၵ်ႈၼႆႉ ၸုမ်းသိုၵ်း ၸုမ်းမီးဢႃႇၼႃႇၼႆႉၵေႃႈ ၼႂ်းဢႃႇၼႃႇၸဝ်ႈၵဝ်ႇၼၼ်ႉၵေႃႈ ယင်းဢမ်ႇႁဵတ်းပဵၼ်လႆႈဢႃႈ။ ထႃႈပဵၼ်လၢမ်းၵႂႃႇထႅင်ႈ ၵၢၼ်တူင်ႇဝူင်းၵူၼ်းဝႃႈ ၵၢၼ်မိူင်းဝႃႈ ၵၢၼ်သိုၵ်းဝႃႈ ၵၢၼ်ၵပ်းသိုပ်ႇၸုမ်းလႄႈၸုမ်းဝႃႈ ၼႆ ၵၢၼ်ၽၢႆႇပၢႆးမၢၵ်ႈမီး တေႁႃမႃးလဵင်ႉၵၼ်ၸိူင်ႉႁိုဝ် တေၶိုင်ၸိူင်ႉႁိုဝ် ဢၼ်ၼႆႉဝႆႉ သမ်ႉပေႃးၶၢၼ်ၸႂ်ၼႃႇ သမ်ႉပေႃးယၢပ်ႇၼႃႇ သမ်ႉပေႃးယႂ်ႇၼႃႇၼႃႇ ၵၢၼ်ၼႆႉ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ် တေလႆႈပေႃႇတီႈလႂ်မႃး ၵၢၼ်မိူင်း တေလႆႈတႄႇတီႈလႂ် တေလႆႈၶိုင်တီႈလႂ်ၼႆႉ ဢၼ်ၼႆႉမၼ်းၵေႃႈယၢပ်ႇဝႆႉၵွၼ်ႇၼႃႇ ပေႃးဢမ်ႇမီးၵူၼ်းဢွၼ်တႄႇ ဢွၼ်သၢင်ႈ ဢွၼ်ႁဵတ်း ဢွၼ်ၶိုင်ၼႆ ႁဝ်းတေတႄႇတီႈလႂ် ႁဝ်းတေၶိုင်တီႈလႂ် ႁဝ်းတေၼၼ်ႉ ႁဝ်းဢမ်ႇလႆႈမီးသင်ဝႆႉ ႁဝ်းဢမ်ႇလႆႈႁၢင်ႈႁႅၼ်းသင်ဝႆႉၼႆ ၵမ်းၼႆႉ ၵၢၼ်ႁဝ်းဢမ်ႇလူဝ်ႇႁဵတ်းၼႆ ၵၢၼ်ႁဝ်းဢမ်ႇႁဵတ်းၼႆ ၵၢၼ်ႁဝ်းဢမ်ႇလူဝ်ႇႁဵတ်း ပေႃးလူဝ်ႇႁဵတ်းၵေႃႈ ၵႃႈလႆႈပိုင်ႈဢိင် ၸဝ်ႈဢႃႇၼႃႇၶဝ် ပိုင်ႈဢိင်သိုၵ်း သိုၵ်းၵေႃႈသမ်ႉဢမ်ႇဢွၼ်ႁဵတ်းသင်ၼႃႇ ပေႃးဢမ်ႇဢွၼ်ႁဵတ်းသင် မၼ်းၵေႃႈဢမ်ႇပဵၼ်သင်ၼၼ်ႉၼႃႇၼႃႇ။ ပေႃးမၼ်းၵပ်းသိုပ်ႇၶဝ်ႈမႃးၵေႃႈ ႁဝ်းၵေႃႈၵႆႉဢုပ်ႇလၢႆးၵဝ်ႇၵဝ်ႇႁဝ်းၼႆႉ ႁဵတ်းၼႆၵၼ်ၼႃႇ။ ဢၼ်ငဝ်းလၢႆး ဢၼ်လႅၵ်ႈလၢႆႈယူႇၼႂ်းလုမ်ႈၾႃႉၼႆႉ ၼႂ်းမိူင်းႁဝ်းမိူင်းပိူၼ်ႈ ၵူႈတီႈၵူႈတီႈၼႆႉ ႁဝ်းဢမ်ႇလႆႈၶိုတ်းၸွမ်း ႁဝ်းဢမ်ႇလႆႈႁၢင်ႈႁႅၼ်းဝႆႉၸွမ်း ႁဝ်းဢမ်ႇလႆႈထွမ်ႇၶၢဝ်ႇထွမ်ႇငၢဝ်းဝႃႈ ပိူင်ပဵၼ်ၸိူင်ႉႁိုဝ် ၵမ်ႇၽႃႇပိူၼ်ႈတူၺ်းႁဝ်းၸိူင်ႉႁိုဝ်ၼႆ ႁဝ်းဢမ်ႇလႆႈႁၢင်ႈႁႅၼ်းဢီႈသင်ၸွမ်းၼႆ ႁဝ်းၵေႃႈဢမ်ႇတၵ်ႉလၢတ်ႈၸွမ်းၼၼ်ႉၼႃႇ။ ပေႃးထိုင်တီႈတႄႉမႃး ႁဝ်းၵေႃႈဢမ်ႇၶိုတ်းပိူၼ်ႈၼၼ်ႉၼႃႇ။ ႁဝ်းၵေႃႈဢမ်ႇၶိုတ်း ႁဝ်းၵေႃႈဢမ်ႇၶိုတ်းၸုမ်းတၢင်ႇၸိူဝ်ႉတၢင်ႇၸုမ်းၶဝ် ဢၼ်ပိူၼ်ႈဢွၼ်တေႃႇသူႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈ ဢၼ်ၼႆႉ ႁဝ်းလူဝ်ႇလႆႈၶိုင်ၼႃႇ ၼႆႉ ႁဝ်းလူဝ်ႇလႆႈႁၢင်ႈႁႅၼ်း လူဝ်ႇလႆႈဢုပ်ႇၵၼ် လူဝ်ႇလႆႈႁဵတ်းၸိူင်ႉၼၼ်ၼႃႇ။ ပေႃးႁဵတ်းတႄႉၵေႃႈ မၼ်းတေလႆႈႁဵတ်းႁႂ်ႈမၼ်း ႁဝ်းမီးၼႃႈတီႈသင်ၵေႃႈ ႁဝ်းလႆႈႁဵတ်းႁႂ်ႈလီတီႈသုတ်းမၼ်းၼၼ်ႉၼႃႇၼႃႇ။ ႁဝ်းမႃးတူၺ်းတႄႉ မိူၼ်ၼင်ႇၸုမ်းသိုၵ်းၶဝ်ၼႆႉ မၼ်းၶႂ်ႈဝႃႈႁဵတ်းလီ မၼ်းၵေႃႈဝႃႈလႆႈႁဵတ်းလီတီႈသုတ်းယဝ်ႉႁိုဝ် ပလႃးၵေႃႈႁဵတ်းလီတီႈသုတ်း ၶွင်ၸဝ်ႈၵဝ်ႇၼၼ်ႉ မၼ်းတိုၵ်ႉၵႃႈၼၼ်ႉဢဝ်ႁႃႉၼႆ မဵဝ်းၼႆႉ မၼ်းၵေႃႈဢမ်ႇၸၢင်ႈဝႃႈလႄႈၼႃႇ။ ၼၼ်ႉၵေႃႈ ႁဵတ်းၵႂႃႇပဵၼ်ဝၼ်းဝၼ်းၵေႃႈ ႁႃႉ ၸွမ်းၸိူင်ႉဢၼ်ပိူၼ်ႈႁဝ်းမီးဝႆႉၼႆၵေႃႈ ႁႃႉ ၼႆၵေႃႈပဵၼ်လႆႈၼႃႇ။ ပေႃးႁဵတ်းတႄႉတႄႉၼႆ မၼ်းၼၼ်ႉတေလီတီႈသုတ်းၼႆ မွၵ်ႈၵႃႈႁိုဝ် လူဝ်ႇႁဵတ်းဢၼ်ၸၢင်ႈလၢႆလၢႆ ၼႃႈၵၢၼ်ႁဝ်းၼၼ်ႉမီးသင်ၼႆ ပေႃးဢမ်ႇဢဝ်ၽႅၼ်ႇတီႈၼႂ်းမိူင်းတႆးႁဝ်းမႃးၵၢင်ႁႂ်ႈလႆႈဝႃႈ တီႈၼႆႈပဵၼ်ၸိူင်ႉၼႆ တီႈၼႆႈပဵၼ်ၸိူင်ႉၼႆ ႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇႁၢင်ႈႁႅၼ်းၸိူင်ႉၼႆ ႁဝ်းဢမ်ႇဢဝ်ၸိူင်ႉၼႆမႃး ႁဝ်းဢမ်ႇပႆႇယူႇၼိူဝ်သုင်သုင်ၼႆႉ ၶိုၼ်းတူၺ်းၶိုၼ်းၼႂ်းမိူင်းႁဝ်း တင်းသဵင်ႈၵူႈၸွတ်ႇၵူႈၸဵင်ႇၼႆႉ ဝၢင်းၽႅၼ်ၼႆႉ မၼ်းပဵၼ်ၼၼ်ၼႃႇၼႃႇ။ ၵေႃႈၽႂ်ယူႇၵၼ်လႄႈ ၵေႃႈယၢမ်ႈယူႇၼႂ်းဢွင်ႈလွင်ႈၼၼ်ႉၼႆႉ ၵေႃႈႁူႉလွင်ႈၵၼ်ၼၼ်ႉၼႆႉၼႃႇ။ ၵေႃႈပိူၼ်ႈႁဝ်းလူဝ်ႇ တူၺ်းၵႂၢင်ႈၵႂၢင်ႈ ပိုၼ်ႉတီႈၼႆႉ ပိုၼ်ႉတီႈၼႆႉ ပဵၼ်သင်ယူႇ ပိူၼ်ႈႁဵတ်းသင်ယူႇ တႆးႁဝ်းၵၼ်ၼၼ်ႉ ႁဵတ်းႁိုဝ်ယူႇ ၶိုင်ၸိူင်ႉႁိုဝ် ႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇၽွမ်ႉၵၼ်ၸိူင်ႉႁိုဝ် ၽႂ်တေဢွၼ်ၽွမ်ႉ ၽႂ်တေဢွၼ်ႁဵတ်း ၼႆ ပေႃးၸိူင်ႉၼႆ ပေႃးၸဝ်ႈဢႃႇၼႃႇၶဝ် ဢွၼ်ႁဵတ်း ပၼ်တိုဝ်ႉတၢင်းႁႂ်ႈတႄႉတႄႉႁဵတ်းၼႆ မၼ်းၵေႃႈဢမ်ႇပဵၼ်လႆႈလူး။ လွင်ႈၽၢႆႇပၢႆးမၢၵ်ႈမီး လွင်ႈႁႃၵိၼ်ႁႃယမ်ႉ ႁဝ်းဢမ်ႇၶၢၼ်ၸႂ်ယဝ်ႉ ဢမ်ႇတေမႃးသူၼ် ဢမ်ႇတေဢဝ်မႃးၸႂ်သႂ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆ ၵမ်းၼၼ်ႉ မၼ်းပဵၼ်ဢဝ်ၵူၺ်းၼႆ မၼ်းပဵၼ် မၼ်းၸႂ်တူၵ်းပႅတ်ႈမူတ်းဢဝ်ၼႃႇ။ ႁႃၵိၼ် ႁႃၸဝ်ႉၵိၼ်ၶမ်ႈ ႁင်းၽႂ်ႁင်းမၼ်း ႁႂ်ႈပေႃးၶၢၼ်ၸႂ်ဝႆႉယဝ်ႉ။ ၵမ်ႇၽႄႈၼမ်ႉ ၵမ်ႇၽႄႈသိုၵ်းၶိူဝ်းၼႆႉ သမ်ႉပေႃးပေႃႇမႃးယဝ်ႉ ယၢမ်းလဵဝ်ၵေႃႈ ဢဝ်ၸႂ်သႂ်ႇလွင်ႈဝၢၼ်ႈလွင်ႈမိူင်းၼႆႉ မၼ်းမီးဢဝ် မၼ်းယၢပ်ႇဢဝ် တႆးၼႆႉၵေႃႈ ပဵၼ်ၸိူင်ႉၼၼ်ၼႃႇ။ ၵေႃႈပဵၼ်ၸိူင်ႉၼၼ်ၼႆႉ ပေႃးဝႃႈၽၢႆႇၸဝ်ႈဢႃႇၼႃႇၶဝ် ပၼ်ဢဵၼ်ပၼ်ႁႅင်း ဢမ်ႇၸွႆႈၵၼ်ပူၵ်းတိုၼ်ႇ မီးၽႅၼ်ၵၢၼ်ၶဝ်ႈၵႂႃႇၼႂ်းဝၢၼ်ႈၼႂ်းဢိူင်ႇ ၼႂ်းၸႄႈဝဵင်း ယၢင်ႇႁဵတ်းလူဝ်ႇႁဵတ်းၼၼ်ႁဵတ်းၼႆ လူဝ်ႇၶိုင် ႁႂ်ႈၵူၼ်းပိုၼ်ႉတီႈၶဝ် ၶိုၼ်းႁဵတ်းပိုၼ်ႉတီႈၼၼ်ႉၼႃႇ လူဝ်ႇပေႃးမေႃတဵင်ႈဢဝ်ဝႃႈ မၼ်းလူဝ်ႇၶႂၢင်ႉၵၼ် လၢႆလၢႆၸႄႈဝဵင်း လၢႆလၢႆဢိူင်ႇ လၢႆလၢႆသင်ၵေႃႈ ဢဝ်ၵူၼ်းမီးတၢင်းႁူႉ ၵူၼ်းမီးၶႂ်ႈႁဵတ်းၶႂ်ႈသၢင်ႈ လိူၵ်ႈတင်ႈၶိုၼ်ႈမႃး ႁႂ်ႈမႃးဢုပ်ႇၵၼ်ၼႆႉ ၸွႆႈၵၼ်ဝၢင်းၽႅၼ်ၵႂႃႇ။ ၽူႈမီးတၢင်းႁူႉတၢင်းႁၼ်ၶဝ် ဢၼ်ယူႇၵႆၵေႃႈလီ ဢၼ်ယူႇၵႃႈလႂ်ၵေႃႈလီ မႃးၸွႆႈၵၼ်ဝူၼ်ႉ မႃးၸွႆႈၵၼ်ႁဵတ်း မႃးၸွႆႈၵၼ်ဢုပ်ႇ မႃးၸွႆႈၵၼ်ၶိုင်လၢႆးၵၢၼ်မၼ်း ႁႂ်ႈမၼ်းၶဝ်ႈပိူင်ၶဝ်ႈလွၵ်းၶဝ်ႈလၢႆးမၼ်း ၸွမ်းၼင်ႇဢၼ်ပိူၼ်ႈႁဵတ်းၼၼ်ႉ ၸွမ်းၼင်ႇဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းတေလႆႈတႄႇၸိူင်ႉႁိုဝ် ႁဝ်းလႆႈသူၼ်းတုမ်ၵၼ်ၸိူင်ႉႁိုဝ် ၼႆၸိူင်ႉၼႆ ႁဝ်းၵေႃႈတိုၼ်းလူဝ်ႇလပ်းၽႃးဝႆႉတႃႇသေႇၼႃႇ ၼႆ ပေႃးႁဝ်းဢမ်ႇႁဵတ်းၸိူင်ႉၼႆ မၼ်းၵေႃႈဢမ်ႇပဵၼ်။ ထႅင်ႈဢဵတ်းၼႆႉ တိုဝ်ႉတၢင်းႁဝ်းတေပေႃႇမႃး၊ ပေႃးႁဝ်းဢမ်ႇလႆႈတႄႇသင်ဝႆႉၼႆ တိုဝ်ႉတၢင်းပေႃႇမႃး။ ငဝ်းလၢႆးပေႃႇမႃးၼႆႉ ႁဝ်းဢမ်ႇမေႃႁဵတ်း ႁဝ်းဢမ်ႇမေႃဢဝ်ၶိုၼ်း ႁဝ်းဢမ်ႇမေႃလၢတ်ႈ ႁဝ်းဢမ်ႇမေႃႁဵတ်းၼၼ်ႉၼႆ။ မိူၼ်ၸိူင်ႉယၢမ်းၶဝ်ၼၼ်ႉလူး ပေႃးပိူၼ်ႈမႃးထၢမ်ၶဝ် လွင်ႈသင်လွင်ႈသင် ၼႆ ၶဝ်မေႃလၢတ်ႈ ၶဝ်မေႃဢုပ်ႇ ၶဝ်မေႃဢၼ်ၼႆႉလူး ၸိူင်ႉၼႆ တွပ်ႇၸိူင်ႉၼႆ ပေႃးမၼ်း ၶဝ်တၢင်ႇထိုင်မႃးၸိူင်ႉၼၼ်ၼႆ ၶဝ်လူဝ်ႇတွပ်ႇၸိူင်ႉၼၼ်ၸိူင်ႉၼၼ်ၼႆ ၶဝ်မီးဝႆႉၼႃႇ ႁၢင်ႈႁႅၼ်းဝႆႉၼႃႇ။ ဢဝ်လၢႆးလီၵေႃႈ ၶဝ်လႆႈၵေႃႈလႆႈ ၵူၺ်းၼႃႇ ၶဝ်လူဝ်ႇလႆႈၸိူင်ႉၼႆ သူလူဝ်ႇယွမ်းၸိူင်ႉၼႆ ၼႆ မၼ်းတွပ်ႇ ပေႃးၽၢႆႇလူင်ပွင်ၸိုင်ႈၶဝ် ဢမ်ႇယွမ်း ၶေႃႈဢၼ်တီႈၶဝ်တၢင်ႇထိုင်ၼႆႉ ၶဝ်တေတေႃႇသူႈၵၼ်ၼႆႉ ၶဝ်ၵေႃႈမီးႁဵတ်ႇၽူၼ်ၶဝ်ၼႃႇ မီးလၢႆးၶဝ်တေႃႇသူႈၼႃႇ။ ၵွပ်ႈပိူဝ်ႈ ႁဝ်းဢမ်ႇတဵၵ်းမဵဝ်းၼႆႉ ႁဝ်းဢမ်ႇႁပ်ႉၶၢမ်ႇလႆႈမဵဝ်းၼႆႉၼႃႇ မၼ်းပဵၼ်ၸိူင်ႉၼႆၸိူင်ႉၼႆ ၵူၼ်းမိူင်းလႆႈတုၵ်ႉၶၸိူင်ႉၼႆ မၼ်းလၢတ်ႈလႆႈၶႂ်ႈၸၢင်ႈ ဢၼ်တီႈႁဵတ်းၼၼ်ႉ ၶႂၢမ်းထုၵ်ႇမႅၼ်ႈၵေႃႈ လႆႈယူႇၵႂႃႇၸွမ်းၸိူင်ႉၼၼ်ၼၼ်ႉၼႃႇ။ ပေႃးႁဵတ်းၸိူင်ႉၼၼ် ႁဝ်းဝႃႈၼႆ ၵူၼ်းမိူင်းၵေႃႈ ၵဵဝ်ႇၵပ်းႁဝ်း တေၽွမ်ႉၵၼ် ပေႃးႁဵတ်းၼႆႁဵတ်းၼႆၼႆ ပေႃးၽၢႆႇၽွမ်ႉၵေႃႈ ၽၢႆႇၵေႃႈ ၽၢႆႇၼၼ်ႉၽွမ်ႉၼႆလႄႈ လွင်ႈတေႃႇသူႈၵၼ် ၸင်ႇလႆႈသိုပ်ႇပဵၼ်မႃးၸိူင်ႉၼႆၼႃႇၼႆ မၼ်းလၢတ်ႈလႆႈ။ ၵွပ်ႈပိူဝ်ႈၼၼ် ႁဝ်းယႃႇပေလပ်းႁူလပ်းတႃ ႁဵတ်းၼၼ်ၼႃႇ။ ၵၢၼ်ဝၢၼ်ႈၵၢၼ်သိုၵ်းၵေႃႈ ၵၢၼ်မိူင်းၵေႃႈ ႁဝ်းလူဝ်ႇႁဵတ်းၸွမ်းပိူင်ၸွမ်းသင် လၢႆးဢုပ်ႉပိူင်ႇ ၵူႈၸိူဝ်ႉၵူႈမဵဝ်း လူဝ်ႇႁဵတ်းႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ ႁဝ်းတိုၼ်းတေလႆႈဝၢႆႇၼႃႈၸူးၵၼ် ႁႂ်ႈဢုပ်ႇၵၼ် ႁႂ်ႈႁႃလၢႆးတၢင်းမၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပေႃးမႃးတူၺ်းၽၢႆႇၵၢၼ်မိူင်းႁဝ်းၼႆႉ မၼ်းမီးသင်ၼႆၵေႃႈ ဝႃႈလႆႈၼႆႉၼႃႇ။ ႁၼ်ဝႃႈမီး ႁၼ်မီးသင်ၼႆ ၵူၼ်းၵၢၼ်မိူင်းၼႆႉ ပေႃးဢွၵ်ႇမႃးလၢတ်ႈၼႆၵေႃႈ မိူၼ်ၼင်ႇၵူၼ်းၵၢၼ်မိူင်းၼႆႉၵေႃႈ မႃးထတ်းသၢင်ၸုမ်းၼၼ်ႉၸုမ်းၼႆႉၼႆ တေလႆႈဝႃႈ ၵူၼ်းၵၢၼ်မိူင်း လႆႈဝႃႈ ၵူၼ်းၵၢၼ်မိူင်း တေႁွင်ႉထိုင် ႁွင်ႉထိုင်လႄႈ ႁူဝ်ၼၼ်ႉၼႃႇ။ ၵူၺ်းၵႃႈ မၼ်း ႁဝ်းဢွၵ်ႇမႃးလၢတ်ႈၼႆၵေႃႈ ဢွၵ်ႇမႃးလၢတ်ႈလွင်ႈပိူၼ်ႈၵူၺ်းၼႃႇ။ မၼ်းဢမ်ႇၸႂ်ႈလွင်ႈဢၼ်ႁဝ်းလူဝ်ႇႁဵတ်း ႁဝ်းလူဝ်ႇႁဵတ်း လူဝ်ႇတႄႇ လူဝ်ႇၽွမ်ႉၵၼ် တီႈၼႆႈတီႈၼႆႈ လူဝ်ႇတႄႇၸိူင်ႉၼႆၸိူင်ႉၼႆၼႆ မၼ်းၵေႃႈ ၵူၼ်းၵေႃႉၵေႃႉၼႆႉၵေႃႈ ဢွၵ်ႇမႃးလၢတ်ႈလႆႈၸိူင်ႉၼၼ်ဝႆႉ မၼ်းၵေႃႈဢမ်ႇႁဵတ်းသင်လႆႈ။ ပေႃးဝႃႈ ၸဝ်ႈဢႃႇၼႃႇၶဝ် ဢမ်ႇဝၢၼ်ႁဵတ်း မီးၶမ်းသင်ႇ မၼ်းလူဝ်ႇမီးၶမ်းသင်ႇ မၼ်းလူဝ်ႇမီးဢွၼ်ႁဵတ်း ႁဵတ်းၼၼ်ၼၼ်ႉၼႃႇ။ ပေႃးႁဵတ်းၵၢၼ် ၸိူဝ်ႉၵၢၼ်ၶိူဝ်းတႄႉတႄႉဝႃႈၼႆ တေမႃးႁဵတ်းသင် ႁဝ်းၵဵပ်းငိုၼ်း ဢဝ်ၸေႇတၼႃႇတၢင်းလူႇဝၢင်း ဢၼ်ဝႃႈမၼ်းပဵၼ်ၼႆၼၼ်ႉ မၼ်းပဵၼ်တေႃႇ တေလႆႈဝႃႈ ႁဝ်းလူဝ်ႇလႆႈႁဵတ်းၸိူင်ႉၼႆၼႆ ပေႃးဢမ်ႇႁဵတ်းလႆႈၼႆၼႆ မၼ်းပဵၼ်မၢႆမီႈ ဢၼ်တႅၵ်ႇတၢင်ႇလိူဝ်ၵၼ်မႃးၵေႃႈ ႁႂ်ႈမၼ်းထုၵ်ႇထုၵ်ႇမႅၼ်ႈမႅၼ်ႈ ယႃႇပေႁႂ်ႈမၼ်းပဵၼ်ဢၼ် လူၼ်ႉလူၼ်ႉလိူဝ်လိူဝ် ၵွင်ႈလူၼ်ႉလူၼ်ႉလိူဝ်လိူဝ် ႁႂ်ႈၵေႃႈတိုၵ်ႉၶိုၵ်ႉၵၢပ်ႈၵူၼ်းမိူင်းၼႆၵေႃႈ မၼ်းၵေႃႈဢမ်ႇသၢင်ႇထုၵ်ႇၵေႃႈၼႃႇ။ ႁႂ်ႈမၼ်းသၢင်ႇထုၵ်ႇ ၵွင်ႈလူၼ်ႉလိူဝ်ၵၼ်ၼႆၵေႃႈ မၼ်းပူၼ်ႉတီႈၼၼ်ႈၼႆ မၼ်းၵေႃႈဢမ်ႇလႆႈၵေႃႈၼႆ ၵွပ်ႈပိူဝ်ႈၼၼ် ႁႂ်ႈမၼ်းဝႃႈၵိုင်ႇတၢၼ်ႇ ၵိုင်ႇတၢၼ်ႇၼၼ်ႉၼႆ မၼ်းပဵၼ်လႆႈ ႁဝ်းလူဝ်ႇႁဵတ်း ႁဝ်းလူဝ်ႇႁူႉ လူဝ်ႇလဵပ်ႈႁဵၼ်း လူဝ်ႇၵိုင်ႇ လူဝ်ႇသၢင်ႈ မိူဝ်ႈလဵဝ်ၼႆႉ လၢတ်ႈငၢႆႈငၢႆႈ ၵၢၼ်မိူင်းႁဝ်း မီးတႄႉဢမ်ႇႁူႉၼႃႇ။ ၵႂၢမ်းဝႃႈ ၵၢၼ်မိူင်းၵေႃႈ ၶိုဝ်းၵၢၼ်တေႃႇသူႈၼၼ်ႉၼႃႇ။ ၵၢၼ်တေႃႇသူႈ ႁဵတ်းႁႂ်ႈလႆႈမႃး လွင်ႈသုၼ်ႇလႆႈသုၼ်ႇပဵၼ် ႁႂ်ႈလႆႈမႃးဢုပ်ႉပိူင်ႇတူဝ်ၵဝ်ႇ။ ယႃႇပေႁႂ်ႈၵူၼ်းမဵဝ်းလႄႈမဵဝ်း မႃးပေႉၵိၼ်ၵၼ် လူၺ်ႈၸႂ်ႉလွၵ်းလၢႆးထိူၼ်ႇထိူၼ်ႇၼႆႉ ပေႉၵိၼ်ၵၼ်။ ယႃႇပေႁႂ်ႈပဵၼ်ၸိူင်ႉၼၼ်။ ၶႂ်ႈႁႂ်ႈမူႇတႆးႁဝ်းၼႆႉ မူႇၸုမ်းႁဝ်း ၵူၼ်းၼႂ်းမိူင်းႁဝ်းၼႆႉ လုၵ်ႉတေႃႇသူႈၵၼ် လုၵ်ႉႁူမ်ႈၵၼ်ႁဵတ်းၵၢၼ် ၼႆလႃႈ ဝႃႈငၢႆႈငၢႆႈ။ လုၵ်ႉၵၼ် လုၵ်ႉႁူမ်ႈၵၼ်ႁဵတ်းၵၢၼ် ဢၼ်တႃႇတေႁႂ်ႈပူၵ်းပွင်ၵၼ်ၶိုၼ်းၼႆႉ ႁႂ်ႈလႆႈယူႇငၢႆႈငၢႆႈလူမ်လူမ် ႁႂ်ႈထုၵ်ႇထုၵ်ႇမႅၼ်ႈမႅၼ်ႈ ၼႆၼၼ်ႉၼႃႇၼႃႇ။ တူင်ႇဝူင်းၵူၼ်းၼႆႉၵေႃႈ ပေႃးဝႃႈ မၼ်းတေလႆႈယူႇႁူမ်ႈၵၼ် မၼ်းတေလႆႈမီးပၵ်းမီးပိူင် တေလႆႈမီးၽိင်ႈမီးထုင်း မီးသင်ၸိူဝ်းၼႆႉ မၼ်းတေလႆႈပဵၼ်ၵႂႃႇၸိူဝ်းၼၼ်ႉၼၼ်ႉၼႃႇ။ ပေႃးပွႆႇ ပေႃးႁဝ်းဢမ်ႇႁဵတ်းၵေႃႈ ပိူၼ်ႈတေမႃးႁဵတ်းၼိူဝ်ႁဝ်းၼၼ်ႉၼႃႇ။ ပေႃးပိူၼ်ႈတေမႃးႁဵတ်းၼိူဝ်ႁဝ်းၼႆၵေႃႈ ပိူၼ်ႈတေဢဝ်ၵၢၼ်ပိူၼ်ႈၼၼ်ႉ မႃးႁဵတ်းၼိူဝ်ႁဝ်း မႃးၸင်ႇၼိူဝ်ႁဝ်းၼႆ ႁဝ်းၵေႃႈတေလႆႈႁဵတ်းၵၢၼ်ၸွမ်းၵၢၼ်ပိူၼ်ႈၼၼ်ႉ ပိူၼ်ႈသင်ႇၼၼ်ႉၼႃႇ ၵမ်းၼၼ်ႉ မၼ်းတေလႆႈႁဵတ်းၸိူင်ႉၼၼ်ၼႃႇ တေလႆႈပဵၼ်ၸိူင်ႉၼၼ်ဝႆႉဢႃႈ။ ႁဝ်းဝႃႈႁဝ်း ပဵၼ်မိူင်းႁဝ်း ပဵၼ်ၶိူဝ်းႁဝ်း ၶိူဝ်းယႂ်ႇၼႆၵေႃႈ ယႂ်ႇလၢႆလၢႆၵေႃႈ မၼ်းပဵၼ်ဢဝ် မၼ်းပဵၼ်ၵၢၼ် ပေႃးႁဝ်းလိူမ်ႈတူၼ်ႈမိူဝ်ႈလဵဝ် တၢင်းႁူႉႁဝ်းၵေႃႈ သွၼ်ၵၼ်ၼမ်ယၢမ်းၸိူင်ႉၼႆ ၶတ်းၸႂ်သွၼ်ၵၼ်ယၢမ်းၸိူင်ႉၼႆ ၼႂ်းမိူင်းၵေႃႈ ၼင်ႇႁိုဝ်လုၵ်ႈႁဝ်းပေႃးလႆႈဢွင်ႇ လိၵ်ႈဢွင်ႇလၢႆး ၼင်ႇႁိုဝ်တေမီးတၢင်းႁူႉၼႆႁိုဝ်လႃႇ ဢွၼ်ၵၼ် ၶတ်းၸႂ်သွၼ် သဵင်ႈငိုၼ်းသဵင်ႈတွင်း ႁူႉၵႃႈလုၵ်ႈၽႂ်လုၵ်ႈမၼ်းၼၼ်ႉ ဢၼ်ၼႆႉ မၼ်းတေဝႃႈႁႃမီးတၢင်းႁူႉလႄႈ ႁႂ်ႈမွၵ်ႈႁႃၵိၼ် ငၢႆႈႁႂ်ႈႁႃၵိၼ် ယႃႇပေႁႂ်ႈယၢပ်ႇႁႂ်ႈဝႆႉ မၼ်းၸႂ်ႈလႄႈ မၼ်းလူဝ်ႇမီးတၢင်းႁူႉလႄႈ ႁဵတ်းႁႂ်ႈႁဵတ်းပႃး တႃႇၸိူဝ်ႉတႃႇၶိူဝ်းၼႆႉၼႃႇ တႃႇၸိူဝ်ႉတႃႇၶိူဝ်း တႃႇလူႇႁူမ်ႈ ယူႇႁူမ်ႈၵၼ်ၼႆႉၼႃႇ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းၵေႃႈမီးတၢင်းႁူႉၵေႃႈ တေၵႂႃႇပဵၼ်တၢင်းႁူႉ ႁဵတ်းၵၢၼ်ပိူၼ်ႈၼၼ်ႉၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တႆးႁဝ်းၼႆႉ ႁဝ်းတေမီးၸႂ်ဝႃႈႁႃႉ လွင်ႈဝၢၼ်ႈလွင်ႈမိူင်းၼႆႉ ပေႃးႁဝ်းဢမ်ႇမီးၸႂ်ႁဝ်း ပေႃးႁဝ်းဢမ်ႇႁဵတ်းဢဝ်ၼႆၵေႃႈ မၼ်းတိုၼ်းလူဝ်ႇႁဵတ်းတင်းလူင်ၼၼ်ႉၼႃႇ ၼႃႇ။ ႁဝ်းႁဵတ်းၸွမ်းၵၢၼ်ပိူၼ်ႈၼႆၵေႃႈလႆႈ ပေႃးႁဝ်းဢမ်ႇဢၢၼ်းႁဵတ်းၵေႃႈ လူဝ်ႇႁႂ်ႈၵတ်းယဵၼ်ဝႆႉ။ ၵႂႃႇယူႇၸွမ်းၽႂ်ၵေႃႈလီ ၵႂႃႇယူႇၸွမ်းၶႄႇၸွမ်းမၢၼ်ႈၸွမ်းသင်ၵေႃႈယူႇလႃႈ ဝႆႉၼႆ လူဝ်ႇႁႂ်ႈၵတ်းယဵၼ် ႁႂ်ႈယူႇငၢႆႈ ႁႂ်ႈယႃႇပေၵိၼ်ၵၼ် ႁႂ်ႈယႃႇလႆႈၵူဝ် ယႃႇလႆႈႁႄ ႁႂ်ႈၵႂႃႇငၢႆႈမႃးလီ ႁႂ်ႈၽုၵ်ႇ ၶဝ်ႈၼမ်ႉတၢင်းၵိၼ် သူၼ်ၼႆၵေႃႈ ႁႂ်ႈမၼ်းၵႃႉၵႃႉၶၢႆၶၢႆလႆႈလီလီ။ ၼၼ်ႉၼႃႇ လူဝ်ႇႁဵတ်းပဵၼ်ၸိူင်ႉၼႆ ပေႃးဢမ်ႇႁဵတ်း ပေႃးဢမ်ႇလူဝ်ႇႁဵတ်းဢႃႈ ၼႆၵေႃႈလႆႈဢႃႈလႄႈ။ ၵူၺ်းၼႃႇ ယႃႇပေႁႂ်ႈ ဢဝ်လွင်ႈၸိူဝ်ႉလွင်ႈၶိူဝ်းမႃးဝႃႈႁႂ်ႈလႄႈ ပဵၼ်သိပ်းသိပ်းပီၵေႃႈ ဢဝ်ၸိူဝ်ႉၶိူဝ်းႁဝ်း ၵၢၼ်မိူင်း ဢၼ်ၼၼ်ႉဢၼ်ၼႆႉ ဢၼ်ၼႆႉ ၵုမ်ႇမႃး တဵၵ်းၼိူဝ်ၵၼ်ႁေ ယွၼ်းၵိၼ်ၼိူဝ်ၵၼ်ႁေ ယွၼ်းၸႂ်ႉလၢႆၵၼ်ႁေ ပဵၼ်ၸိူင်ႉၼႆ တီႈတိုၵ်ႉႁေ ၶၢဝ်းတၢင်းႁိုင်ၼႆႉ မၼ်းဝၢင်းဢဝ်လွင်ႈမဵဝ်းၼႆႉၼႃႇ။ ႁဵတ်းသင်လႄႈ ၼႂ်းၸိူဝ်ႉၶိူဝ်းၵေႃႈ တၢၼ်ႇတေပဵၼ် မၼ်းပဵၼ်တႄႉၼၼ်ႉၼႃႇ၊ မၼ်းပဵၼ်တႄႉ ဢၼ်လႂ်ႁဵတ်း သမ်ႉလႆႈႁဵတ်းယူႇတိၵ်းတိၵ်းၼၼ်ႉၼႃႇ။ ပဵၼ်ယူႇႁဵတ်းၼႆ တိၵ်းတိၵ်း ပဵၼ်ႁူဝ်သိပ်း သိပ်း သိပ်းပီၼၼ်ႉၼႃႇ။ ဢၼ်ၼႆႉ မၼ်းၵေႃႈၽိတ်းလၢႆးမၼ်း မၼ်းၵေႃႈ မၼ်းဢမ်ႇၸႂ်ႈတႄႉ ဝႃႈၼင်ႇဝႃႈ ဢဝ်လွင်ႈၸိူဝ်ႉလွင်ႈၸၢတ်ႈႁေ မႃးလွၵ်ႇၵိၼ်ၵၼ်ၵႃႈၼႃႇၼႃႇ၊ မႃးၸႂ်ႉၵိၼ်ၵၼ်ၵႃႈၼႃႇ။ မဵဝ်းၼႆႉ ၼမ်ၼႃႇ ၼႂ်းတႆးႁဝ်းၼႆႉၼႃႇ၊ ဢၼ်ၸႂ်ႉဢႃႇၼႃႇႁေ ၸႂ်ႉၵိၼ်ၵၼ်ၵေႃႈမီး၊ ဢၼ်ၸႂ်ႉလၢႆးလွၵ်ႇႁေၼႃႇ၊ ဢၼ်ၼႆႉတေပဵၼ်ၵၢၼ်ထႃႇၸိူဝ်းလႂ်၊ ဢၼ်ၸိူဝ်းၼၼ်ႉၵိၼ်ၵေႃႈမီး၊ လွၵ်ႇၵိၼ်ၼႂ်း ႁႃၵိၼ်ၼႂ်းမူႇႁဝ်းၼင်ႇၵၼ်ၶိုၼ်းၵေႃႈမီး၊ ႁႃၵိၼ်ႁေၵႂႃႇယွၼ်းဢၼ်ပိူၼ်ႈ ဢၼ်ႁၼ်သဵၼ်ႈတၢင်းဝၢင်းၸၢင်ႈလႆႈငိုၼ်းဢၼ်ဝႃႈၼႆ တၢင်းမိူင်းၼွၵ်ႈမိူင်းၼႃးၵေႃႈမီးၼႃႇ၊ ၵူၼ်းမႃးၸိူဝ်းၼႆႉၵေႃႈမီး။ ၼႆႉၵူၺ်းၼႃႇ ဢၼ်လွင်ႈၸိူဝ်ႉလွင်ႈၶိူဝ်းတႄႉတႄႉ မၼ်းပေႃးမႃးဢဝ်ၸႂ်သႂ်ႇၵၼ်ၼင်ႇၵႃႈႁိုဝ်လူး။ မၼ်းႁႃၵိၼ် သုၼ်ႇတူဝ်ၽႂ်သုၼ်ႇတူဝ်မၼ်း သုၼ်ႇၸုမ်းသုၼ်ႇၸိူဝ်းတၢင်ႇတၢင်ႇ ဢီးတီးဢီးႁဵတ်းၼၼ်ၵူၺ်းၼႃႇ၊ မၼ်းပဵၼ်ၸိူင်ႉၼၼ်ၵူၺ်းၼႃႇ။ ပေႃးႁဝ်းလႆႈၵုမ်ႇႁဵတ်းၸိူင်ႉၼႆယူႇတိၵ်းတိၵ်းတႄႉ မၼ်းပဵၼ်ဢႃႈ မၼ်းတေသုမ်းတႄႉ တိုဝ်ႉတၢင်းမႃးၽႅဝ်ယဝ်ႉၼႆၵေႃႈ မၼ်းတိုၼ်းလႆႈဢႃႈ ၼႃႇ။ မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်ၼႃႇ မၼ်းလႆႈဢႃႈ။ ၵွပ်ႈပိူဝ်ႈၼၼ် ၽူႈယႂ်ႇၵူၼ်းလူင်ႁဝ်း လူဝ်ႇတိုၼ်ႇၶိုၼ်ႈမႃးႁဵတ်းၼမ်လႄႈၼႆႉၼႃႇ၊ လူဝ်ႇတိုၼ်ႇၶိုၼ်ႈမႃးႁဵတ်း ႁဵတ်းလႅၵ်ႈလၢႆႈတၢင်းႁူႉ ႁႃတၢင်းႁူႉၵူၼ်းမိူင်း ဢၼ်ပိူၼ်ႈႁူႉတႄႉတႄႉၼႃႇ ႁႂ်ႈယႅၵ်ႈၽိတ်းယႅၵ်ႈထုၵ်ႇလႆႈ။ ဢၼ်ၼႆႉၽိတ်းဢိူဝ်ႈ ဢၼ်ၼႆႉမႅၼ်ႈဢိူဝ်ႈ ဢၼ်ၼႆႉမႅၼ်ႈဢိူဝ်ႈၼႆ ႁႂ်ႈၵူၼ်းမိူင်း ဢၼ်ပေႃးႁူႉပွင်ႇမေႃထတ်းသၢင်ၸိူဝ်းၼၼ်ႉၼႆႉ ၶဝ်ႈမႃးဢုပ်ႇၵၼ် ႁႃလၢႆးတၢင်းမၼ်း ႁႃလၢႆးတၢင်းမၼ်း ႁႂ်ႈႁူမ်ႈၵၼ်။ ပေႃးဢမ်ႇႁဵတ်းၼၼ်တႄႉ ထႅင်ႈဢိတ်းမႃးၼႆႉ မၼ်းၵေႃႈပဵၼ်ၵႂႃႇ ၵွႆၸိူဝ်ႉၵွႆၽၼ်းၼၼ်ႉၼႃႇ။ ႁဝ်းယူႇယူႇႁဵတ်းတႄႉ ႁႂ်ႈပႂ်ႉဝႃႈမၼ်းၵတ်းယဵၼ်ၼႆ ႁဝ်းၵေႃႈဢဝ်ဢၼ်ၼၼ်ႉၼႆႉ မၼ်းမီးတၢင်းလေႃႇ မၼ်းၵတ်း မၼ်းပဵၼ်လႆႈၼႃႇ မၼ်းပဵၼ်လႆႈ။ မိူင်းတုၵ်ႉၶ မိူင်းယၢပ်ႇၼႆႉၵေႃႈ လူဝ်ႇႁဵတ်းဢႃႈ။ ပေႃးငၢႆႈမႃးၵေႃႈ မၼ်းလႆႈၸၢင်ႈဢႃႈ။ ပေႃးဝႃႈ မိူဝ်ႈမၼ်းယဵၼ်ယဝ်ႉ ႁဝ်းတွင်ႈႁႂ်ႈဢဝ်၊ မိူဝ်ႈမၼ်းတွင်ႈႁႂ်ႈႁဵတ်းလႆႈ မိူဝ်ႈမၼ်းသုၵ်ႉသၵ်ႉၼၼ်ႉၼႆ မၼ်းလႆႈလႄႈ မၼ်းၼၼ်ႉ မၼ်းႁၢင်ႈႁႅၼ်း လႆႈႁၢင်ႈႁႅၼ်းႁၢင်ႈဝႆႉလႄႈ ၵွပ်ႈပိူဝ်ႈႁဝ်းလူဝ်ႇႁၢင်ႈႁႅၼ်းဝႆႉၼႃႇ။ ႁဝ်းလူဝ်ႇမၢင်ႇဢိူဝ်ႈ ႁဝ်းလူဝ်ႇၶိုင်ၼႆ ၵၢၼ်ႁၢင်ႈႁႅၼ်းႁဝ်း မီးလႄႈ ၽိူဝ်ႇၶိင်ႇယၢမ်းၼၼ်ႉ ႁဝ်းၵေႃႈဢမ်ႇလႆႈလူး။ ႁဝ်းဢမ်ႇတူဝ်ႈတၼ်း ႁဝ်းဢမ်ႇမီးၶႂၢမ်းၽွမ်ႉၼႃႇ။ ပေႃးလူဝ်ႇလႆႈႁဵတ်း ႁဝ်းလူဝ်ႇလႆႈဢဝ်။ ႁဝ်းဢမ်ႇမီးၶႂၢမ်းၽွမ်ႉ ႁဝ်းဢမ်ႇတူဝ်ႈတၼ်း ႁဝ်းဢမ်ႇလႆႈႁၢင်ႈႁႅၼ်းႁၢင်ႈဝႆႉ။ ၵူၼ်းႁဝ်းၵေႃႈမီး ဢီႈသင်ႁဝ်းၵေႃႈမီး မၼ်းပဵၼ်လႆႈ ပေႃးဢမ်ႇပဵၼ်လႆႈၵေႃႈ ဢၼ်ပဵၼ်လႆႈ ပိူၼ်ႈၼႆႉၼႃႇ ပိူၼ်ႈတေမႃးႁဵတ်းၵႂႃႇၵမ်းၼၼ်ႉ၊ ဢၼ်တီႈပဵၼ်လႆႈၼၼ်ႉ ပိူၼ်ႈပဵၼ်လႆႈၼၼ်ႉ ပိူၼ်ႈတေမႃးႁဵတ်းၵႂႃႇ ပိူၼ်ႈမႃးဢဝ်ၵႂႃႇၵမ်းၼၼ်ႉ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇလႆႈ ၸူႉလုမ်းတူမ်ၵၼ် လူဝ်ႇလႆႈတႄႇတီႈလႂ်ၼႆႉ ႁူဝ်ၼႃႈၵၢၼ်မိူင်းၼႆႉ ၼႆႉၵေႃႈ လၢတ်ႈၵၼ်သိုဝ်ႈၼႆႉ မၼ်းလူဝ်ႇလႆႈတႄႇ ႁူဝ်တႄႇ မၼ်းမီးပိူင်ယၢင်ႇ မၼ်းမီးယၢင်ႇဝႆႉ ဢိတ်းတီႈလႂ်ၼၼ်ႉၼႃႇၼႃႇ မၼ်းႁူဝ်တႄႇတီႈလႂ် ပေႃးလၢတ်ႈမႃးၵေႃႈ မၼ်းၵေႃႈၵႂႃႇၼႄသိုၵ်းၼႆႉတီႈၵူၺ်း မၼ်းၵေႃႈၸႂ်ယႂ်ႇသိုၵ်းၼႆႉတီႈၵူၺ်း လီၵေႃႈႁၢႆႉ လီၵေႃႈသိုၵ်း ႁၢႆႉၵေႃႈသိုၵ်း ၵေႃႈဝႃႈတီႈၸဝ်ႈဢႃႇၼႃႇၼၼ်ႉတီႈၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ ပေႃးမႃးဢုပ်ႇလွင်ႈၵၢၼ်မိူင်း လွင်ႈၵၢၼ်တႆးၼႆႉၵေႃႈ မၼ်းၵေႃႈဢမ်ႇၸၢင်ႈလၢတ်ႈသင်ၼၼ်ႉၼႃႇ ၶွင်မၼ်း ပေႃးဢမ်ႇႁဵတ်းၵေႃႈ မၼ်းဢမ်ႇၸၢင်ႈလၢတ်ႈသင်ၼၼ်ႉၼႃႇ။ ပေႃးႁဵတ်းၼႆၵေႃႈ မၼ်းတေလႆႈလၢတ်ႈၸွမ်းၼႃႇ ႁဵတ်းၸိူင်ႉၼၼ် ႁဵတ်းၸိူင်ႉၼႆ လူဝ်ႇၶိုင်ၸိူင်ႉၼၼ် လူဝ်ႇၶိုင်ၸိူင်ႉၼႆ ၵေႃႈလူဝ်ႇမီးဢၼ်ၼႆႉ ဢၼ်ၼႆႉၵေႃႈလူဝ်ႇႁဵတ်းဢၼ်ၼႆႉ ၵေႃႈလႆႈလူဝ်ႇတႄႇၸိူင်ႉၼႆၼႆၼႆ မၼ်းၵေႃႈတေၸၢင်ႈဢုပ်ႇၵႂႃႇ ၸၢင်ႈႁဵတ်းၵႂႃႇ ၸၢင်ႈၸွႆႈၵၼ်ၵႂႃႇၼၼ်ႉၼႃႇ။ ပေႃးၵႃႈလႂ်ၵေႃႈ ဢမ်ႇပဵၼ်သင် ဢမ်ႇဢုပ်ႇသင် ဢမ်ႇယိၼ်းသင်ၼႆၵေႃႈ မၼ်းဢမ်ႇၸၢင်ႈဢုပ်ႇသင် မႃးဢုပ်ႇလၢႆးၵဝ်ႇ လၢႆးၵဝ်ႇ လၢႆးလဵဝ်ၼၼ်ႉၼႃႇၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈၵႆႈ လႆႈထွမ်ႇၶလိပ်ႉ ၸဝ်ႈၶူးလူင်ႁဝ်းၶဝ် လႆႈထွမ်ႇ ဝၼ်းၼၼ်ႉၵေႃႈ လႆႈထွမ်ႇမၼ်းၵေႃႈ ဝႆႉမိူဝ်ႈၼႆႉ ၶိုၼ်းမႃးထွမ်ႇထႅင်ႈၵမ်းၼႃႇ။ ဢၼ်ၼႂ်းႁူဝ်ၶေႃႈဝႃႈ လူဝ်ႇမေႃပၼ်ႁႅင်းၸႂ်တူဝ်ၵဝ်ႇ ၼႆဝႃႈၼႃႇ။ လၢတ်ႈပႃးၶိုဝ်း တႄႇမိူဝ်ႈပၢၼ်ၸဝ်ႈသြႃႇတေႃႇမိူင်းၼွင်ၶဝ် ၸိူဝ်းပုၼ်ႉၼႆႉၼႃႇ ၸဝ်ႈသြႃႇဝိပသ်သၼႃႇၶဝ် ၸိူဝ်းၼၼ်ႉၼႆႉ ပၢၼ်ပၢင်လူင်ႁူဝ်ပွၵ်ႈ မိူဝ်ႈဢၼ် မၢၼ်ႈၶဝ် မႃးတီႉ ၸဝ်ႈသြႃႇတေႃႇမိူင်းၼွင် ၵႂႃႇသႂ်ႇ ၶွၵ်ႈၵႃႈတီႈလွႆလႅမ်မၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပၢၼ်ၼၼ်ႉႁေၵေႃႈ လႆႈတၢင်းႁူႉ လႆႈတွၼ်ႈသွၼ်ၼမ်ၵျႃႉ လွင်ႈၵူၼ်းႁဝ်း တႃႇတေႁဵတ်းၵၢၼ် လူဝ်ႇမီးၸႂ်ႁဵတ်းၵၢၼ်ၵူၼ်းတင်းၼမ်ၼႆၼႃႇ ၼႃႇ တၢတ်ႈၽႃႉၼႆႉ ပေႃးၽႂ်လႆႈထွမ်ႇ ဢၼ်ၸဝ်ႈၶူးလူင်ႁဝ်းၶဝ်ၵႂႃႇၼႆႉၼႆၵေႃႈ ပေႃးလႆႈထွမ်ႇၵေႃႈ လႆႈလူဝ်ႇၶိုၼ်းထွမ်ႇထႅင်ႈ လူဝ်ႇၶိုၼ်းထွမ်ႇလၢႆလၢႆၵမ်းၼႆႉၼႃႇ မၼ်းတေလႆႈပွင်ႇၸႂ်လီလီ ဢၼ်ၼၼ်ႉၼႆႉ ၶႅမ်ႉတႄႉၼႃႇ ၶႅမ်ႉတႄႉ။ ၵွပ်ႈပိူဝ်ႈဝႃႈ လူဝ်ႇမႃးပၼ်ႁႅင်းၸႂ်တူဝ်ၵဝ်ႇႁေ သမ်ႉဝႃႈ လူဝ်ႇမီးၸႂ်ႁဵတ်းၵၢၼ်ပၼ်ၵူၼ်းတင်းၼမ် ၼႆၼၼ်ႉၼႃႇၼႃႇ ဝႃႈၸိူင်ႉၼၼ်ၼႃႇ ၶႃႈလႆႈထွမ်ႇမႃး ပွၵ်ႈတီႈသွင်ယဝ်ႉၼေႃႈ ဝၼ်းၼၼ်ႉၵေႃႈ လႆႈထွမ်ႇၵမ်းမႃး။ မိူဝ်ႈၼႆႉၵေႃႈ ၶိုၼ်းထွမ်ႇၼႆၵေႃႈ ၶိုၼ်းၸႂ်တႄႉတႄႉၼႃႇ ၶိုၼ်းၵေႃႈၶႅမ်ႉတႄႉ ပေႃးသူၸဝ်ႈလႆႈႁၼ်ၼႆၵေႃႈ လွင်းထွမ်ႇတူၺ်း။